ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိုဝ်ႉဝၼ်း ဢမ်ႇၸၼ်ပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၸွႆႈပူၵ်းမႃးၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 11 လိူၼ်ထူၼ်ႈ 7 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ် တၢင်းႁၼ်ၵႂၢင်ႈႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၶၢဝ်ႇသၢႆမွၵ်ႇႁွမ်ၶႃႈဢေႃႈ လႆႈႁၢင်ႈႁႅၼ်းမႃး တေမီးယူႇသွင်ႁူဝ်ၶေႃႈၶႃႈ။ ႁဝ်းၶႃႈတေမႃးႁပ်ႉထွမ်ႇတူၺ်း ငဝ်းလၢႆးလွင်ႈတၢင်းဢၼ်ၵိူတ်ႇၶိုၼ်ႈပဵၼ် တီႈငဝ်ႈၸိုင်ႈလွႆတႆးလႅင်း မိူဝ်ႈဝႃးၼႆႉၶႃႈၼေႃႈ ၽေးသၽႃႇဝၼႆႉၶႃႈဢေႃႈ။ ပေႃးယဝ်ႉၵေႃႈ ၶၢဝ်ႇလႆႈႁၢင်ႈႁႅၼ်းမႃး ၽွင်းယၢမ်းမိူဝ်ႈလဵဝ်ၼႆႉ ပဵၼ်ၶၢဝ်းၾူၼ်ၶႃႈၼေႃႈ ၾူၼ်တူၵ်းၼႆႉၶႃႈ လွၵ်းလၢႆးႁပ်ႉမိုဝ်းၸွမ်းၾူၼ်လူင်လူမ်းလႅင်ႉၼေႃႈ ႁဝ်းၶႃႈတေလႆႈႁၢင်ႈႁႅၼ်းၸိူင်ႉႁိုဝ် ႁဝ်းၶႃႈတေလႆႈၾၢင်ႉယူႇၾၢင်ႉၵိၼ်ၸိူင်ႉႁိုဝ် ၵဵဝ်ႇၵပ်းလူၺ်ႈလွင်ႈၽေးသၽႃႇဝၼႆႉ ၼႆၶႃႈၼေႃႈ။ ႁဝ်းၶႃႈလႆႈႁၢင်ႈႁႅၼ်းမႃးႁူဝ်ၶေႃႈဢၼ်ၼႆႉႁေ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၼႆႉ ၶႃႈႁဝ်းလႆႈႁၢင်ႈႁႅၼ်းမႃးပႃး ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ၶီႈငဝ်မွင်ၸႂ်ၼႆၶႃႈၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ တၢင်းပဵၼ်ဢၼ်ၼႆႉၼႆႉ မိူဝ်ႈလဵဝ်ၼႆႉၵေႃႈ မၼ်းၽႄႈဝႆႉယူႇၼႂ်းတူင်ႇဝူင်းႁဝ်းၶႃႈၼေႃႈ။ ဢမ်ႇဝႃႈတီႈလႂ်တၢင်းလႂ်ၼႆ ၵူၼ်းပဵၼ်ၼႆႉ မၼ်းတိူဝ်းၼမ်မႃး မၼ်းတိူဝ်းၼမ်မႃး မၢင်ၵေႃႉၼႆႉ ဢမ်ႇႁူႉတူဝ်ၶႃႈ ဢမ်ႇႁူႉတူဝ်ႁေၵေႃႈ ပဵၼ်ၵႂႃႇႁဵတ်းၸိူင်ႉၼႆၶႃႈ။ ဢေႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းဝၼ်းမိူဝ်ႈၼႆႉၼႆႉၼႆ ၼင်ႇႁိုဝ်ႁဝ်းၶႃႈတေဢမ်ႇပဵၼ်တၢင်းပဵၼ်ဢၼ်ၼႆႉ ၼင်ႇႁိုဝ်ႁဝ်းၶႃႈတေၸၢင်ႈႁၢမ်ႈတူဝ်ႁဝ်းလႆႈႁေ ၼႆၼၼ်ႉ ႁဝ်းၶႃႈတေမႃးလဵပ်ႈႁဵၼ်းၵႂႃႇၼႆၶႃႈ ပီႈၼွင်ႉႁဝ်းၶႃႈ။ မၢင်ပွၵ်ႈမၢင်လႂ်ၼႆႉ ပေႃးဝႃႈႁဝ်းၶႃႈႁဵတ်းႁႂ်ႈ မိူၼ်ၸိူင်ႉႁဝ်းၶီႈငဝ်ၼႆၶႃႈၼေႃႈ ဝၼ်းမိူဝ်ႈၼႆႉႁဝ်းၵေႃႈၶီႈငဝ် မိူဝ်ႈၽုၵ်ႈႁဝ်းၶီႈငဝ် မိူဝ်ႈႁိုဝ်းႁဝ်းၶီႈငဝ် လိူၼ်ၼႆႉလိူၼ်ၼႃႈ ႁဝ်းၶီႈငဝ်တိၵ်းတိၵ်း ပေႃးၼႆၸိုင် မၼ်းတေႁဵတ်းႁႂ်ႈႁဝ်းၶႃႈပဵၼ်ၵႂႃႇတၢင်းပဵၼ်ဢၼ်ၼႆႉ လူၺ်ႈတီႈႁဝ်းၶႃႈဢမ်ႇႁူႉတူဝ်။ ပေႃးဝႃႈတၢင်းပဵၼ်ဢၼ်ၼႆႉ မၼ်းပဵၼ်ႁႅင်းၼႆ ထိုင်တီႈလႆႈၵိၼ်ယႃႈၶႃႈၼႃႇ ပီႈၼွင်ႉႁဝ်း။ လႆႈၵိၼ်ယႃႈ မၼ်းပဵၼ်တၢင်းပဵၼ်တီႈဢၼ်ႁဝ်းၶႃႈဢမ်ႇပေႃးတူၺ်းႁၼ်ဝႃႈ မၼ်းလီၵူဝ်လီၵၢၵ်ႇဝႃႈၼႆသေတႃႉ တႄႉမၼ်းၵေႃႈပဵၼ်တၢင်းပဵၼ်တီႈဢၼ်လီၵူဝ်ဢၼ်ၼိုင်ႈႁဵတ်းၼႆဢေႃႈ။ ၵွပ်ႈၼၼ်လႄႈ မိူဝ်ႈၼႆႉႁဝ်းတေဢွၼ်ၵၼ်မႃးလဵပ်ႈႁဵၼ်းၼႆၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈတူင်ႉတၢင်ႇမႃးလႄႈ တွၼ်ႈလၢဝ်မႃးၶႃႈၼေႃႈ။ ဢူဝ်းႁူဝ်း ပီႈၼွင်ႉၶႃႈ လၢႆၵေႃႉလၢႆၵူၼ်း တွၼ်ႈလၢဝ်မႃးၵမ်းလဵဝ်ၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်တႄႉတႄႉၶႃႈ။ ဢေႃႈၶႃႈ ပေႃးၼၼ်ၼႆၸိုင် ႁဝ်းၶႃႈတေၵႂႃႇထွမ်ႇၶေႃႈမုၼ်းမၼ်းၵမ်းလဵဝ်ၼေႃႈ။ ၵမ်းပီႈၼွင်ႉၶႃႈတေဝႃႈ ဢိၼ်ႇထႃႇၼႅတ်ႉတေမူတ်းဢေႃႈၵူၺ်း ႁဵတ်းတႄႉလႄႈ ၼႆၸိူင်ႉၼႆၼႆၶႃႈၼႃႇ။ ၵမ်းႁဝ်းၸင်ႇမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း ပီႈၼွင်ႉႁဝ်းၶႃႈ တီႈဢၼ်ႁွတ်ႈထိုင်ၼႂ်းတွၼ်ႈလၢႆးၵၢၼ်ႁဝ်းယဝ်ႉၼႆၵေႃႈ ၶႅၼ်းတေႃႈၸွႆႈၵၼ်ၶႃႈၼေႃႈ သိုပ်ႇပိုၼ်ၽႄႈ သျႄးၵႂႃႇၶႃႈ သျႄးၵႂႃႇၼမ်ၼမ်ၶႃႈၼေႃႈ။ ၾၢင်ႉဝႆႉၼႆႉ ၶႅၼ်းလီလိူဝ်သေဝႆႉၾၢင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ထွမ်ႇၵၼ်ယူႇတီႈလႂ် သဵင်ၸႅင်ႈလႅင်း ဢမ်ႇၸႅင်ႈလႅင်းၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈမႃးတူၺ်းၶႃႈၼေႃႈ ငဝ်းလၢႆးတီႈမိူဝ်ႈဝႃးၼႆႉၼႆၶႃႈၼေႃႈ လႆႈပဵၼ်ၽေးသၽႃႇဝတီႈလွႆတႆးလႅင်းၼႆၶႃႈဢေႃႈ။ ၼႆႉၵေႃႈပဵၼ်ၸႂ်ဢမ်ႇလီၸွမ်းတႄႉတႄႉၼႆၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းမိူဝ်ႈဝႃးၼႆႉၵေႃႈ လၢႆလၢႆႁွင်ႈၵၢၼ်ၵေႃႈဢွၵ်ႇၶၢဝ်ႇၵႂႃႇၶႃႈၼေႃႈ။ လွင်ႈၼႆႉ ႁဝ်းၶႃႈမႃးတူၺ်းတီႈၽူႈတွႆႇႁွၵ်ႈႁဝ်းၶႃႈၵေႃႈဢွၵ်ႇၵႂႃႇၶႃႈၼေႃႈ။ မိူဝ်ႈဝႃးၼႆႉ ၼမ်ႉပႃႇလုပ်ႇႁိူၼ်းၵူၼ်းဝၢၼ်ႈတီႈငဝ်ႈၸိုင်ႈလွႆတႆးလႅင်း မီးၵူၼ်းလူႉတၢႆၸွမ်းမွၵ်ႈႁႃႈၵေႃႉ ဝႃႈၼင်ႇၼႆၶႃႈဢေႃႈ။ ၼမ်ႉပႃႇလႆထူမ်ႈႁိူၼ်းယေးၵူၼ်းဝၢၼ်ႈၶႃႈၼေႃႈ တီႈငဝ်ႈၸိုင်ႈလွႆတႆးလႅင်းၶႃႈ မွၵ်ႈၸဵတ်းလင် ၵူၼ်းဝၢၼ်ႈလူႉတၢႆမွၵ်ႈႁႃႈၵေႃႉ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 7 ပီ 2022 ယၢမ်းၵၢင်ၶိုၼ်း 10 မူင်းပၢႆ 20 မိၼိတ်ႉၼၼ်ႉ ၼမ်ႉပႃႇလႆထူမ်ႈႁိူၼ်းယေးၵူၼ်းဝၢၼ်ႈ တီႈပွၵ်ႉၶူင်းယႃ ႁူၺ်ႈပႃႇၶီး ငဝ်ႈၸိုင်ႈလွႆတႆးလႅင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ႁိူၼ်းယေးၵူၼ်းဝၢၼ်ႈၸဵတ်းလင် လႆလွင်ႈၸွမ်းၼမ်ႉၶႃႈ။ ၵူၼ်းဝၢၼ်ႈတၢႆမွၵ်ႈႁႃႈၵေႃႉ ပဵၼ်လုၵ်ႈဢွၼ်ႇလႄႈ ပႃးလုၵ်ႈဢွၼ်ႇလႄႈၵူၼ်းထဝ်ႈၼႆၶႃႈဢေႃႈ။ ၽူႈမီးၸၼ်ႉတီႈငဝ်ႈၸိုင်ႈလွႆတႆးလႅင်းၸဝ်ႈၼိုင်ႈ လၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ၸႂ်ႈၶႃႈဢေႃႈ ဢွင်ႈတီႈၼမ်ႉထူမ်ႈၼၼ်ႉ ပိူၼ်ႈႁွင်ႉဝႃႈ ႁူၺ်ႈပႃႇၶီး တီႈႁူင်းယႃငဝ်ႈၸိုင်ႈၶႃႈဢေႃႈ တီႈႁူင်းယႃငဝ်ႈၸိုင်ႈ ပၵ်းဝႆႉၼၼ်ႉၶႃႈ။ ဢွင်ႈတီႈၼၼ်ႉသမ်ႉၼႆ တႅမ်ႇၶူင်ဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းၶၢဝ်းတၢင်း 2 ထိုင် 3 ဝၼ်းၼႆႉၼႆ ၾူၼ်သမ်ႉတူၵ်းႁႅင်းၼႃႇလႄႈ လႆဢဝ်ၼမ်ႉပႃႇလႆၼွင်းထူမ်ႈႁႅင်းသေ တိူဝ်ႉသႂ်ႇႁိူၼ်းၵူၼ်းဝၢၼ်ႈ မွၵ်ႈၸဵတ်းလင် လႆလွင်ႈၸွမ်းၼမ်ႉၵႂႃႇ ဝႃႈၼင်ႇၼႆၶႃႈ။ ၼမ်ႉႁူၺ်ႈၼမ်ႉလွႆ ၵိုင်ႉၵၢင်ႉလႆလႄႈ ၵူၼ်းဝၢၼ်ႈဢမ်ႇတၼ်းပၢႆႈပူၼ်ႉ လႆလွင်ႈၸွမ်းၼမ်ႉ 10 ပၢႆ။ ၸဝ်ႈၼႃႈတီႈၾၢႆႇၵဵဝ်ႇၶွင်ႈၶႃႈၼေႃႈ တၼ်းလႆႈၸွႆႈႁႃၵေႃႉ ထူပ်းႁၼ်တူဝ်တၢႆထဝ်ႈယိင်းၼိုင်ႈၵေႃႉၼႆၶႃႈၼေႃႈ။ ထိုင်မႃးမိူဝ်ႈဝႃးၵၢင်ၼႂ် သမ်ႉထူပ်းႁၼ်ထႅင်ႈသီႇၵေႃႉၼႆၼေႃႈ။ ၵူၼ်းဝၢၼ်ႈဝႃႈ ဢၼ်ႁၢႆဝႆႉထႅင်ႈၵေႃႈမီးၼႆၶႃႈ။ ဢေႃႈ ၽူႈၼႆႉၵေႃႈ ယူႇတီႈၽူႈမီးၸၼ်ႉ တီႈငဝ်ႈၸိုင်ႈလွႆတႆးလႅင်းၶႃႈၼေႃႈ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈၼင်ႇၼႆၶႃႈ။ ၵမ်းၼႆႉ ႁႂ်ႈပီႈၼွင်ႉၶႃႈၵေႃႈ တေၶႂ်ႈႁူႉၶႃႈၼေႃႈဝႃႈ ဢေႃႈ ပဵၼ်ၽႂ်လႆႈၽွင်ႈဢေႃႈ တီႈဢၼ်လႆႈလူႉသဵင်ႈၵႂႃႇၼၼ်ႉ ၵူၼ်းတီႈဢၼ်မၢတ်ႇၸဵပ်းၶႃႈလူး သမ်ႉမီးၽႂ်ပဵၼ်ၽႂ်ၽွင်ႈၼႆ။ ၵမ်းၼႆႉ ႁဝ်းၶႃႈတေမႃးထွမ်ႇတူၺ်း လၢႆးႁူဝ်ယွႆႈယႅမ်ႈမၼ်းထႅင်ႈ တီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇၼႆၶႃႈၼေႃႈ။ ဢၼ်ပဵၼ်ႁွင်ႈၵၢၼ်ပိုၼ်ၽၢဝ်ႇၶွင် RCSS/SSA ငဝ်ႈၸိုင်ႈလွႆတႆးလႅင်း ဝႃႈၸိူင်ႉၼင်ႇၼႆၼႆၶႃႈ။ တီႈၼႆႈၼႆႉ တႅမ်ႈဝႆႉဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ ပီႈၼွင်ႉၶႃႈ။ ယွၼ်ႉပိူဝ်ႈဝႃႈ ၾူၼ်တူၵ်းႁၢဝ်ႈႁႅင်းသေ ပဵၼ်ၽေးသၽႃႇဝ ၼမ်ႉႁူၺ်ႈၼမ်ႉလွႆ ၼွင်လူၵ်ႈထူမ်ႈႁိူၼ်းယေးၵူၼ်းမိူင်း ၸွမ်းပိုၼ်ႉတီႈတႅမ်ႇ တီႈငဝ်ႈၸိုင်ႈလွႆတႆးလႅင်း ႁဵတ်းႁႂ်ႈမီးၵူၼ်းလူႉသဵင်ႈ ႁဵတ်းၸိူင်ႉၼႆၶႃႈၼေႃႈ။ မိူဝ်ႈဝၼ်းထီႉ 9 ဢၼ်ၸိူင်ႉၼင်ႇလၢတ်ႈၵႂႃႇမိူဝ်ႈဝႃး မိူဝ်ႈၵႆႈၶႃႈၼေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 7 ပီ 2022 ဝၼ်းလိူၼ် 8 မႂ်ႇ 12 ၶမ်ႈ ပီတႆး 2116 ၼီႈ တင်ႈတႄႇဢဝ်ၶၢဝ်းယၢမ်း 7 မူင်းပၢႆၶႃႈၼေႃႈ ၾူၼ်တူၵ်းႁၢဝ်ႈႁႅင်းလႄႈ ၽိူဝ်ႇဝႃႈထိုင်မႃးၶၢဝ်းယၢမ်း 10 မူင်းပၢႆၶႃႈ ၼမ်ႉႁူၺ်ႈၼမ်ႉလွႆ လၢႆလၢႆတီႈၼႆႉ ၵိုင်ႉၵၢင်ႉၼွင်လူၵ်ႈထူမ်ႈ ပွၵ်ႉၼွင်ၶမ်းသႅင် ၸွမ်းသၢႆပိုၼ်ႉတီႈတႅမ်ႇ ငဝ်ႈၸိုင်ႈလွႆတႆးလႅင်းသေ ႁဵတ်းႁႂ်ႈမီးၵူၼ်းလူႉသဵင်ႈ ႁဵတ်းႁႂ်ႈမီးၵူၼ်းလူႉသဵင်ႈ ပေႃးယဝ်ႉၵေႃႈ မၢတ်ႇၸဵပ်းၵမ်ႈၽွင်ႈ လင်ႁိူၼ်းၵူၼ်းမိူင်းၵေႃႈ လူႉၵွႆတင်းၼမ်ၼႆၶႃႈၼေႃႈ။ ထုၵ်ႇၼမ်ႉၼွင်လူၵ်ႈ သမ်ႉပေႃးဢမ်ႇၵိုတ်းသင် ၸိူဝ်းၼႆႉၵေႃႈမီးၼႆၶႃႈ။ ၽွင်းၼမ်ႉလူၵ်ႈထူမ်ႈၼၼ်ႉၵေႃႈ ဢၼ်ပဵၼ်ၾၢႆႇမေႃယႃၶဝ်လႄႈ ၵူၼ်းမိူင်းၵူၼ်းသိုၵ်း ၸိူဝ်းဢၼ်ယူႇႁိမ်းႁွမ်းၼၼ်ႉ ဢွၼ်ၵၼ်ၵႂႃႇၸွႆႈထႅမ် ၵူၼ်းၸိူဝ်းဢၼ်လွင်ႈလႆၸွမ်းၼမ်ႉလႄႈ ၵူၼ်းဢၼ်လႆႈတၢင်းမၢတ်ႇၸဵပ်းၸိူဝ်းၼၼ်ႉသေ ၵေႃႈပဵၼ်ၶၢဝ်းယၢမ်းၵၢင်ၶမ်ႈၵၢင်ၶိုၼ်းလႄႈသင် ၼမ်ႉၵေႃႈတိုၵ်ႉႁႅင်းလႄႈသင်ၼႆ ဢမ်ႇၸၢင်ႈၸွႆႈၵၼ်ၼင်ႇထၢင်ႇႁၢင်ႈ။ ၼႂ်းၶိုၼ်းၼၼ်ႉၶႃႈ ထူပ်းႁၼ်တူဝ်မႄႈထဝ်ႈၵေႃႉၼိုင်ႈ ၵွပ်ႈပိူဝ်ႈဝႃႈ ၵႅၼ်ႇၼမ်ႉႁႅင်းလႄႈ ဢမ်ႇတၼ်းလႆႈႁၼ်ၸႂ်ၼႆၶႃႈ။ ၵေႃႉပဵၼ်လၢၼ်ဢွၼ်ႇမၼ်းၶႃႈၼေႃႈ ဢႃႇယုမွၵ်ႈ 5 ၶူပ်ႇၼၼ်ႉတႄႉၵေႃႈ တၼ်းၸွႆႈလွတ်ႈဢွၵ်ႇမႃးလႆႈဝႃႈၼႆၶႃႈဢေႃႈ။ ၽိူဝ်ႇဝႃႈထိုင်မႃးၼႂ်းဝၼ်းထီႉ 10 လိူၼ်ထူၼ်ႈ 7 ပီ 2022 ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၾၢႆႇယူႇလီလႄႈ ၵူၼ်းသိုၵ်းၶႃႈၼေႃႈ ၵူၼ်းမိူင်းၶဝ်ၼႆႉ ဢွၼ်ၵၼ်ၵႂႃႇၸွႆႈႁႃၶၢပ်ႈတူဝ်တၢႆ ၸိူဝ်းႁၢႆလၢႆဝႆႉလႄႈ ၸွႆႈၵၼ်ၵုၺ်ႉပႅတ်ႈမၢၵ်ႇႁိၼ် တုမ်ႇမႆႉ ယိူဝ်ႇမႆႉ ၸိူဝ်းဢၼ်မႃးၸွမ်းၼမ်ႉၼၼ်ႉသေ ထူပ်းႁၼ်ၶၢပ်ႈတူဝ်တၢႆၵူၼ်းသီႇၵေႃႉၼႆၶႃႈဢေႃႈ။ ဢၼ်ၼမ်ႉၼွင်လူၵ်ႈထူမ်ႈၼႆႉ ၵွပ်ႈဝႃႈမၢၵ်ႇႁိၼ်ၶႃႈၼေႃႈ မၢၵ်ႇႁိၼ်ယႂ်ႇလူင် တုမ်ႇမႆႉတုမ်ႇတွၵ်ႇ ဢၼ်လူင်းၼိူဝ်လွႆသေလႄႈ လွင်ႈမႃးၸွမ်းၼမ်ႉၼၼ်ႉ ႁိူၼ်းၵူၼ်းမိူင်းၵေႃႈ လူႉၵွႆၸွမ်းတင်းၼမ်ၼႆၶႃႈဢေႃႈ။ ယွၼ်ႉပဵၼ်ၽေးသၽႃႇဝ ၾူၼ်တူၵ်းႁႅင်း ၼမ်ႉၼွင်လူၵ်ႈထူမ်ႈ ပိုၼ်ႉတီႈတႅမ်ႇ တီႈငဝ်ႈၸိုင်ႈလွႆတႆးလႅင်းသေ ႁဵတ်းႁႂ်ႈမီးၵူၼ်းလူႉသဵင်ႈတၢႆ မၢတ်ႇၸဵပ်းၼႆၶႃႈ။ ၵူၼ်းဢၼ်လႆႈလူႉသဵင်ႈၼၼ်ႉ ၼိုင်ႈၶႃႈၼေႃႈ ၼၢင်းသႅင်ၽူၺ်းၶႃႈ ဢႃႇယု 35 ပီ၊ သွင် ၸၢႆးၵွင်လႅင်း ဢႃႇယု 17 ပီ၊ သၢမ် မႄႈထဝ်ႈမူၺ်း ဢႃႇယု 66 ပီ၊ သီႇ ၸၢႆးလႅင်းဝၼ်း ဢႃႇယု 32 ပီ လႄႈ ၵူၼ်းဢၼ်လႆႈတၢင်းမၢတ်ႇၸဵပ်းသမ်ႉ ၼိုင်ႈၶႃႈၼေႃႈ ၸၢႆးသၢႆႁၢၼ် ဢႃႇယု 21 ပီ၊ ႁႃႈ ၸၢႆးသေႃး ဢႃႇယု 18 ပီ၊ ႁူၵ်း ၸၢႆးဝုၼ်ႇၼႃႉ ဢႃႇယုလႄႈ 19 ပီ၊ ၸဵတ်း ၸၢႆးထုၼ်း ဢႃႇယု 22 ပီ၊ ပႅတ်ႇ ပႃႈၸိင်ႇ ဢႃႇယု 55 ပီ၊ ၵဝ်ႈ လုင်းပေႇတီႇၶႃႈၼေႃႈ ဢႃႇယု 38 ပီ၊ 10 ၼၢင်းလႅင် ဢႃႇယု 31 ပီ ဢိၵ်ႇတင်းၸၢႆးယွတ်ႈလိူၼ်ၶဝ် သၢမ်ၵေႃႉပေႃႈမႄႈလုၵ်ႈ ဝႃႈၸိူင်ႉၼင်ႇၼႆၶႃႈ။ ၵူၼ်းမိူင်းၸိူဝ်းဢၼ်လႆႈထူပ်းၽေးၼမ်ႉၼွင်လူၵ်ႈထူမ်ႈ တီႈငဝ်ႈၸိုင်ႈလွႆတႆးလႅင်းၼၼ်ႉ ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွႆႈတူၺ်းထိုင်လုမ်းလႃး လွင်ႈယူတ်းယႃလႄႈ လွင်ႈၶဝ်ႈ လွင်ႈငဝ်ႈၶၢမ်ႇပိုၼ်ႉတၢင်းလူဝ်ႇၸိူဝ်းၼႆႉဝႆႉယူႇ ဝႃႈၼင်ႇၼႆၶႃႈ။ လွႆတႆးလႅင်းၼႆႉ တႄႇတင်ႈမႃးၶၢဝ်းတၢင်း 20 ပီပၢႆယဝ်ႉသေ မိူဝ်ႈဢွၼ်တၢင်း ဢမ်ႇယၢမ်ႈပဵၼ်ၽေးသၽႃႇဝ ၼမ်ႉၼွင်လူၵ်ႈလိၼ်ၵူၼ်ႇပင်းသေပွၵ်ႈၼႆၶႃႈ။ ဢေႃႈ ပွၵ်ႈၼႆႉတေလႆႈဝႃႈ ပဵၼ်ပွၵ်ႈဢွၼ်တၢင်းသုတ်း ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈဢၼ်လႆႈငိၼ်းယဝ်ႉၵေႃႈ ၸႂ်ဢမ်ႇလီၸွမ်းၶႃႈၼေႃႈ။ ၵေႃႈယွၼ်းႁႂ်ႈၵူၼ်းၸိူဝ်းမၢတ်ႇၸဵပ်းၼၼ်ႉ ၸဵဝ်းႁၢႆၸဵဝ်းၶႅၼ်းၶႃႈၼေႃႈ။ ၵူၼ်းၸိူဝ်းဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉၵေႃႈ ယွၼ်းႁႂ်ႈဝိၺိၺ်ႇၶွၼ်ငဝ်း ႁွတ်ႈထိုင်တီႈသုၵတိ တီႈၵတ်းယဵၼ်သေၵမ်း ဝႃႈၸိူင်ႉၼင်ႇၼႆၶႃႈ။ ဢၼ်ၼႆႉပဵၼ်ငဝ်းလၢႆးမိူဝ်ႈဝႃးၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ၶၢဝ်ႇငၢဝ်းလွင်ႈၶိုပ်ႈၼႃႈပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၵေႃႈ ပေႃးမီးၶၢဝ်ႇငၢဝ်းၶိုပ်ႈၼႃႈၸိူင်ႉႁိုဝ်မႃးၵေႃႈ တေဢဝ်မႃးပိုၼ်ၽၢဝ်ႇပၼ်ပီႈၼွင်ႉၶႃႈ ၵႂႃႇထႅင်ႈယူႇ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈတွၼ်ႈၼႆႉႁဵဝ်လႄႈ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈၼေႃႈ။ ၵေႃႈယိၼ်းလီယိၼ်းၸူမ်းၶႃႈၼႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းၶႃႈဢေႃႈ တီႈဢၼ်ႁပ်ႉထွမ်ႇပၼ်ဢဵၼ်ပၼ်ႁႅင်းသေ တူင်ႉတၵ်ႉပၼ်ဢဵၼ်ပၼ်ႁႅင်းမႃး လိူဝ်ၼၼ်ႉၵူၺ်းဢမ်ႇၵႃး တွၼ်ႈလၢဝ်မႃးလႄႈ ၸိူဝ်းၼႆႉၵေႃႈ ယိၼ်းၸူမ်းယႂ်ႇၼမ်တႄႉတႄႉၶႃႈ။ ဢၼ်ၼႆႉၵေႃႈ မၼ်းၵေႃႈပဵၼ်ဢၼ်တီႈႁဝ်းၶႃႈ ၸွႆႈၵၼ်ၼၼ်ႉၶႃႈၼႃႈၼေႃႈ ၸွႆႈၵၼ်ပၼ်ဢဵၼ်ပၼ်ႁႅင်းၵၼ် ဝႃႈၼင်ႇၼႆၶႃႈ။ ၽႂ်လႂ်တီႈႁၼ်ထိုင်ဝႃႈ လၢႆးၵၢၼ်ႁဝ်းၶႃႈ မီးၽွၼ်းလီၼႆၵေႃႈ ၶႅၼ်းတေႃႈၸွႆႈၵၼ် သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၶႃႈ။ ၵမ်းၼႆႉ ႁဝ်းၶႃႈတေၵႂႃႇထႅင်ႈတွၼ်ႈၼိုင်ႈယဝ်ႉၼႆၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၵေႃႈ ၸိူင်ႉၼင်ႇဝႃႈၶႃႈဢေႃႈ ၽေးသၽႃႇဝၼႆႉ မၼ်းဢမ်ႇဝႃႈတီႈလႂ်ဢေႃႈၶႃႈ မၼ်းၵေႃႈၸၢင်ႈၵိူတ်ႇၶိုၼ်ႈပဵၼ်လႆႈ ႁဵတ်းၼႆၶႃႈၼႃႈၼေႃႈ။ ၼႂ်းပီ 2022 ၼႆႉ မိူၼ်ၼင်ႇလၢႆလၢႆဝၢၼ်ႈ လၢႆမိူင်းၵေႃႈ ထူပ်းႁႅင်းၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈပူၼ်ႉမႃးၼႆႉ တီႈဢႃႇၾၵႃႇၼိသတၢၼ်ႇၶႃႈ ဢႃႇၾၵႃႇၼိသတၢၼ်ႇၼႆႉၵေႃႈ ၺႃးၽေးသၽႃႇဝႁၢဝ်ႈႁႅင်းၶႃႈ ႁၢဝ်ႈႁႅင်းၵႄႈၶႃႈဢေႃႈ ပီၼႆႉၶႃႈ။ ပေႃးယဝ်ႉၵေႃႈ တၢင်းဢိၼ်းတီးယႃး တၢင်းပႃႇၵီႇသတၢၼ်ႇ ၸိူဝ်းၼႆႉၼၼ်ႉၶႃႈၼႃႈၼေႃႈ လၢႆတီႈလၢႆတၢင်း ႁဵတ်းၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်ၼႃႈၶႃႈၼေႃႈ ၼင်ႇႁိုဝ်ႁဝ်းၶႃႈတေၸၢင်ႈပဵၼ်ပွတ်းဢွၼ်ႇတွၼ်ႈၼိုင်ႈ ၸၢင်ႈၾၢင်ႉၶႃႈၼေႃႈ ပီႈၼွင်ႉၶႃႈ တီႈဢၼ်ယူႇၸွမ်းပၼ်းတၢပ်ႈလွႆႁႃႉ ယူႇၸွမ်းၼမ်ႉႁူၺ်ႈၼမ်ႉႁွင်ႈႁႃႉ ယူႇၸမ်ၼမ်ႉၵႄးႁႃႉ လႄႈၸိူဝ်းၼႆႉ ႁဝ်းၶႃႈသမ်ႉထုၵ်ႇလီႁၢင်ႈႁႅၼ်းတူဝ်ႁဝ်းၶႃႈလႄႈ ၾၢင်ႉသတိဝႆႉၸိူင်ႉႁိုဝ်ၼႆၼၼ်ႉ ႁဝ်းၶႃႈတေမႃးလဵပ်ႈႁဵၼ်းၶႃႈၼေႃႈ ပွတ်းဢွၼ်ႇတွၼ်ႈၼိုင်ႈ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ လွင်ႈႁၢင်ႈႁႅၼ်းတူဝ်ၼႆၶႃႈၼေႃႈ ဢွၼ်တၢင်းလူမ်းလႅင်ႉ ပေႃးဝႃႈႁဝ်းၶႃႈမႃးတူၺ်းၽေးသၽႃႇဝၼႆႉ မၼ်းၵေႃႈတေမီးယူႇလၢႆမဵဝ်းၶႃႈၼေႃႈ။ မိူၼ်ၸိူင်ႉဝႃႈ ၽေးၼမ်ႉၼွင်းလူၵ်ႈႁႃႉ လူမ်းလူင်ႁႃႉ ယဝ်ႉၵေႃႈ လိၼ်ၵူၼ်ႇလိၼ်ပင်းႁႃႉ ႁဵတ်းၸိူင်ႉၼႆၼေႃႈ ၾႃႉၽႃႇႁႃႉ လႄႈၸိူင်ႉၼႆ ဝၢင်းဝၢင်းၼႆႉ ႁဝ်းၶႃႈၵေႃႈလႆႈႁၼ်ၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈ ၾႃႉၽႃႇ မိူၼ်ၼင်ႇမိူဝ်ႈဝႃးၼႆႉၵေႃႈ လႆႈႁၼ်ၶႃႈၼေႃႈ တီႈႁွင်ႈၵၢၼ်ၶၢဝ်ႇတႆး ငဝ်းႁၢင်ႈသဵင်တႆးဢွၵ်ႇၵႂႃႇၼၼ်ႉ ၾႃႉၽႃႇဝူဝ်းၶႃႈၼေႃႈ ၶွၵ်ႈ တင်းၶွၵ်ႈ ႁဵတ်းၸိူင်ႉၼႆဢႃႈ ဝူဝ်းတၢႆပဵၼ် 20 ပၢႆၼႆၶႃႈ။ ဢၼ်ၼႆႉၵေႃႈ ၸႂ်ဢမ်ႇလီၸွမ်းတႄႉတႄႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶႃႈ လွင်ႈႁၢင်ႈႁႅၼ်းတူဝ် ဢွၼ်တၢင်းလူမ်းလႅင်ႉၼႆၶႃႈၼေႃႈ။ ၶေႃႈထီႉၼိုင်ႈၼႆႉၶႃႈၼႃႈ ပီႈၼွင်ႉၶႃႈ ဝၢင်းၽႅၼ်ဝႆႉဢွၼ်တၢင်း ႁႂ်ႈၶႅမ်ႉလႅပ်ႈ ပေႃးယဝ်ႉၵေႃႈ ႁႂ်ႈတူၺ်းၾၢႆႇၾိင်ႈၾႃႉၶဝ် ႁၢႆးငၢၼ်းၵဵဝ်ႇၵပ်းလူၺ်ႈလွင်ႈၾိင်ႈၾႃႉ ႁႂ်ႈၶိုတ်းၶိုတ်းၸမ်ၸမ်သေ သင်ဝႃႈဝၼ်းလႂ်ဝူၼ်ႉဝႃႈတေမီးၾူၼ်လူမ်းလႅင်ႉ ပေႃးၼႆၸိုင် ႁႂ်ႈလႆႈယူႇႁၢင်ႇၵႆ ဢွင်ႈတီႈဢၼ်ၸၢင်ႈပဵၼ်ၽေးၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇဝႃႈ ၶၢဝ်ႇငၢဝ်းၾူၼ်လူမ်းၼႆႉၵေႃႈ လမ်ႇလွင်ႈတႄႉတႄႉၶႃႈၼႃႈ။ မိူၼ်ၼင်ႇဝႃႈ ပေႃးဝႃႈ မိူၼ်ၸိူင်ႉမိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ ၾူၼ်တေၸၢင်ႈတူၵ်းတီႈၼႆႈၼႃႈ တေၸၢင်ႈပႃးမၢၵ်ႇႁဵပ်း တေၸၢင်ႈမီးလူမ်းလႄႈၸိူဝ်းၼႆႉၼႆႉ ပေႃးဝႃႈၸၢင်ႈၾၢင်ႉဝႆႉ မၼ်းၵေႃႈလီၼၼ်ႉၶႃႈၼႃႈၼေႃႈ။ မိူၼ်ၸိူင်ႉမၢင်တီႈၼႆႉ ပိူၼ်ႈၵေႃႈတေမီး ၵႆႉၾၢင်ႉ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈတေၵႂႃႇတႃႈပႆတၢင်းၼႆၸိုင် ႁႂ်ႈၵႆႉတူၺ်းငဝ်းလၢႆးၾႃႉၾူၼ်ၶႃႈ။ မိူၼ်ၸိူင်ႉၼင်ႇဝႃႈ ၾူၼ်တူၵ်း ၾႃႉၵႃႈမိုတ်ႈမူဝ်း မီးလူမ်းႁႅင်းၽိတ်းပိူင်ၼႆ ပွင်ႇဝႃႈ လူမ်းလႅင်ႉၸၢင်ႈတေၶဝ်ႈမႃး ဢမ်ႇၼၼ်ၵေႃႈ ႁႂ်ႈထွမ်ႇတူၺ်း သဵင်ၾႃႉလင်ၾႃႉၽႃႇလႄႈ သၢႆၾႃႉမႅပ်ႈၶႃႈၼေႃႈ။ သင်ဝႃႈမီးမႃးၸွမ်းတၢင်းလင် 30 သႅၵ်ႉၵၢၼ်ႉၼႆ ႁႂ်ႈလႆႈႁႃတီႈလွတ်ႈၽေးဝႆႉဢွၼ်တၢင်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽွင်းဢွၵ်ႇၶၢဝ်းတၢင်းၶႃႈၼေႃႈ လမ်ႇလွင်ႈတႄႉတႄႉ ႁဝ်းၶႃႈၵေႃႈ ယၢမ်ႈလႆႈႁၼ်ၶၢဝ်ႇငၢဝ်းၶႃႈၼေႃႈ။ မိူဝ်ႈပွၵ်ႈၼိုင်ႈၼႆႉၼႆႉ မိူၼ်ၸိူင်ႉဝႃႈ ၵူၼ်းဢွၵ်ႇၶၢဝ်းတၢင်းႁဵဝ်ၵေႃႈ ၺႃးၾူၼ်လူင်ၸွမ်းတၢင်းႁဵဝ်ၵေႃႈ ႁမ်ႉမီးၾင်ႇၼမ်ႉ ႁဵတ်းၸိူင်ႉၼႆၶႃႈ ၼမ်ႉၵိုင်ႉၵၢင်ႉ လႆထူမ်ႈလူၵ်ႈသဵၼ်ႈတၢင်းႁဵတ်းၼႆ ၵေႃႈပဵၼ်ၽေးၵႂႃႇ ႁဵတ်းၸိူင်ႉၼႆ ႁဝ်းၶႃႈၵေႃႈလႆႈႁၼ်ၶႃႈၼေႃႈ။ ၵွပ်ႈၼၼ်လႄႈ မိူဝ်ႈၽွင်းတီႈၾူၼ်လူင်တူၵ်းၶႃႈၼေႃႈ ႁဝ်းတေဢွၵ်ႇၶၢဝ်းတၢင်းၵႆ သဵၼ်ႈတၢင်းၵေႃႈဢမ်ႇပေႃးလီၼႆၵေႃႈ ဢၼ်ၼႆႉၵေႃႈ ထုၵ်ႇလီၾၢင်ႉၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈ ပီႈၼွင်ႉၶႃႈ ႁႂ်ႈၵူတ်ႇၸႅတ်ႈတူၺ်း ႁိမ်းႁွမ်းႁိူၼ်းႁဝ်းၼၼ်ႉၶႃႈၼႃႈၼေႃႈ ႁႂ်ႈမၼ်းယူႇၼႂ်းၶၵ်ႉတွၼ်ႈတီႈမၼ်ႈၵႅၼ်ႇလႄႈ ၵဵပ်းၶူဝ်းၶွင်ဢၼ်ၸၢင်ႈပိဝ်ၵႂႃႇၸွမ်းလူမ်းလႆႈငၢႆႈၼၼ်ႉ ႁႂ်ႈၶႅမ်ႉလႅပ်ႈ တွၼ်ႈတႃႇႁႄႉၵင်ႈ လွင်ႈၶူဝ်းၶွင်လူႉသုမ်းလႄႈ ႁႄႉၵင်ႈတွၼ်ႈတႃႇ ယႃႇႁႂ်ႈလႆႈမၢတ်ႇၸဵပ်း ယႃႇႁႂ်ႈပိူၼ်ႈလႆႈမၢတ်ႇၸဵပ်း ယွၼ်ႉၶူဝ်းၶွင်ဢၼ်ပိဝ်ၵႂႃႇၸွမ်းလူမ်းၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသီႇၶႃႈ ထတ်းတူၺ်းတူၼ်ႈမႆႉဢၼ်ႁဝ်းၽုၵ်ႇၸွမ်းႁိူၼ်းယေးႁဝ်း ႁႂ်ႈမၼ်းယူႇၼႂ်းတွၼ်ႈလွတ်ႈၽေးလီ လူၺ်ႈတတ်းၵိင်ႇမႆႉဢၼ်မီးၸွမ်းႁိူၼ်းႁဝ်းၼၼ်ႉ ပေႃးယဝ်ႉၵေႃႈ ဢဝ်မႆႉၵႂႃႇၵမ်ႉၸွမ်းတူၼ်ႈမႆႉယႂ်ႇ တူၼ်ႈမႆႉလဵၵ်ႉ တွၼ်ႈတႃႇႁႄႉၵင်ႈၼႆၶႃႈၼေႃႈ ဢၼ်ၸၢင်ႈလူမ်ႉႁၵ်းသႂ်ႇႁိူၼ်းလႄႈ ၵိဝ်ႇသၢႆၾႆး မိူဝ်ႈၽွင်းလူမ်းလႅင်ႉၽတ်ႉၶဝ်ႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶေႃႈထီႉသီႇၼႆႉၵေႃႈ လမ်ႇလွင်ႈၶႃႈၼႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ မိူဝ်ႈဢွၼ်တၢင်းၼႆႉ ပႃးၸဵမ်တူဝ်ၶႃႈႁဝ်းၵေႃႉၼိုင်ႈၼႃႇၼေႃႈ ၶႃႈၵေႃႈ ယၢမ်ႈၾၢင်ႉတူၺ်းႁေ ပေႃးႁဝ်းၶႃႈတေၾၢင်ႉႁၼ်ဝႃႈ မၢင်ၵေႃႉၼႆႉ ပေႃးမိူၼ်ၸိူင်ႉၼင်ႇဝႃႈ ၶဝ်ၵိုတ်းလူတ်ႉၵိုတ်းၵႃးၶဝ်ဝႆႉတႂ်ႈႁူမ်ႈမႆႉ ႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ ပေႃးၾူၼ်လူင်မႃးယဝ်ႉၼႆ ၼႂ်းၸႂ်ၶႃႈဝူၼ်ႉဝႃႈ ဢူဝ်း ပေႃးဝႃႈၵိုတ်းဝႆႉ တႂ်ႈတူၼ်ႈမႆႉဝႃႈသင်ဝႃႈ ၸိူင်ႉၼႆ မၼ်းတေတိူဝ်းလီလႄႈ တိူဝ်းလွတ်ႈၽေး ၸိူင်ႉၼႆ ဢမ်ႇၸႂ်ႈၶႃႈ။ တီႈတႄႉမၼ်းၼႆႉၼႆ ႁဝ်းၶႃႈလူဝ်ႇလႆႈသတိၼႆၶႃႈၼေႃႈ ယႃႇပေၵိုတ်းလူတ်ႉၵိုတ်းၵႃးဝႆႉတႂ်ႈတူၼ်ႈမႆႉၼႆၶႃႈ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ပေႃးမိူၼ်ၸိူင်ႉၼင်ႇဝႃႈ လူမ်းလႅင်ႉလူင်မႃး ဢမ်ႇၸႂ်ႈဢႃႈ ဢၼ်ၵိင်ႇမႆႉၸိူဝ်းၼႆႉ မၼ်းၸၢင်ႈတူၵ်းၽတ်ႉသႂ်ႇ ၵႃးႁဝ်း မၢၼ်ႇၵႃးႁဝ်းၸိူဝ်းၼႆႉၵွႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈထုၵ်ႇလီလႆႈဝႆႉၾၢင်ႉပႃးၼႆၶႃႈ။ ၵမ်းၼႆႉ ႁဝ်းတေၵႂႃႇထႅင်ႈၶေႃႈၼိုင်ႈၶႃႈၼေႃႈ ပီႈၼွင်ႉႁဝ်း ၶေႃႈထီႉႁႃႈၶႃႈ။ ႁၢင်ႈႁႅၼ်းၶူဝ်းၶွင်ဢၼ်လမ်ႇလွင်ႈၶႃႈ မိူၼ်ၸိူင်ႉၼင်ႇၼမ်ႉၵိၼ် ၼမ်ႉၵိၼ်ၶႃႈၼႃႇ ယႃႈယႃ ၶွင်ၸႂ်ႉၶူဝ်းတိုဝ်း လွင်ႈယူတ်းယႃ ဢၼ်ၸမ်ပဵၼ်သေၶႃႈၼေႃႈ ႁူမ်ႈပႃးတင်းတၢင်းၵိၼ်ႁႅင်ႈ ၸဵမ်ၵႂႃႇၾႆးထၢတ်ႈ ၾႆးသၢႆ လႄႈ မၢၵ်ႇထၢၼ်ႇၾႆးၸိူဝ်းၼႆႉ ဢဝ်ဝႆႉၸႂ်ႉ မိူဝ်ႈၽွင်းဢမ်ႇမီးၾႆးၼႆၶႃႈ။ မိူၼ်ၼင်ႇ ၸိူင်ႉၼင်ႇဝႃႈၶႃႈၼေႃႈ ပေႃးဝႃႈပဵၼ်ၽေးသၽႃႇဝႁႅင်းႁႅင်း ဢမ်ႇၸႂ်ႈၶႃႈ မိူၼ်ၼင်ႇတေႃႈၼမ်ႉမၼ်းၵွႆဝႃႈ ႁဵတ်းၸိူင်ႉၼႆၼေႃႈ ယဝ်ႉၵေႃႈ ၾႆးဢမ်ႇမႃးဝႃႈ ၸိူင်ႉၼႆ မၼ်းၵေႃႈတေၸၢင်ႈမီးၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈႁဝ်းၶႃႈႁၢင်ႈႁႅၼ်းဝႆႉ ၾႆးထၢတ်ႈ ၾႆးသၢႆ ၾႆးၶိတ်ႇတဵၼ်း လႄႈၸိူဝ်းၼႆႉၶႃႈၼေႃႈ ဢဝ်ဝႆႉတီႈႁိူၼ်းႁဝ်းၼႆ ပေႃးမိူၼ်ၸိူင်ႉဝႃႈ ၾႆးဢမ်ႇမႃးၼႆ ႁဝ်းၶႃႈၵေႃႈ ၸၢင်ႈဢဝ်ၾႆးတဵၼ်းမႃးၸႂ်ႉၼႆၶႃႈ။ ႁဵဝ်ႇလႄႈ မိူၼ်ၸိူင်ႉၼမ်ႉၼႆႉ မၢင်ႁိူၼ်းၼႆႉ ပိူၼ်ႈၵေႃႈတေမီးထႅင်ႈၼမ်ႉ ဢုမ်ႇၼမ်ႉယႂ်ႇယႂ်ႇလူင်ဝႆႉ ႁဵတ်းၼႆ ဢမ်ႇၸႂ်ႈ။ မၢင်ၵေႃႉၵေႃႈ တေဢဝ်ပုင်းယႂ်ႇယႂ်ႇၼႆၶႃႈ သႂ်ႇၼမ်ႉဝႆႉ ႁဵတ်းၸိူင်ႉၼႆ ႁၢင်ႈႁႅၼ်းဝႆႉၵေႃႈ မၼ်းၵေႃႈဢမ်ႇၽိတ်းၼႆၶႃႈၼေႃႈ။ မၢင်ႁိူၼ်းတႄႉၵေႃႈ တိုၼ်းႁၢင်ႈႁႅၼ်းဝႆႉ ဢဝ်ဝႃႈၸိူင်ႉၼႆၶႃႈၼႃႇ။ ပေႃးလၢတ်ႈလူၺ်ႈလွင်ႈၼႆႉ မိူၼ်ၸိူင်ႉၶႃႈသႂ်ႇမွၵ်ႇၵေႃႈ ၶႃႈၵေႃႈႁၢင်ႈႁႅၼ်းဝႆႉၶႃႈၼႃႇ ၾႆးထၢတ်ႈ ၾႆးႁၢင်ႈႁႅၼ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈမီးငဝ်းလၢႆးၶိုၵ်ႉၶၵ်ႉမႃးၼႆ ႁဝ်းၶႃႈၵေႃႈ ၸၢင်ႈၸႂ်ႉၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉႁူၵ်းၶႃႈၼေႃႈ ထႅမ်ၼမ်ႉဝႆႉ ၸွမ်းထႅင်ႉၼမ်ႉ ၸွမ်းသွင်ႇၾႆး ၸိုင်ႇၾႆးႁွင်ႈမိုဝ်ႉၼၼ်ႉၶႃႈၼႃႇၼေႃႈ ၸွမ်းႁွင်ႈၸိူဝ်းၼႆႉဝႆႉၶႃႈ တွၼ်ႈတႃႇၸႂ်ႉတိုဝ်းႁုင်ၶဝ်ႈၽၵ်း ၶဝ်ႈႁွင်ႈၼမ်ႉ မိူဝ်ႈၽွင်းၾႆးၾႃႉမွတ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ လမ်ႇလွင်ႈလႄႈ ၸမ်တူဝ်ႁဝ်းၶႃႈတႄႉတႄႉၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ လွင်ႈၸိူဝ်းၼႆႉ ႁဝ်းၶႃႈႁၢင်ႈႁႅၼ်းဝႆႉ မၼ်းၵေႃႈဢမ်ႇၽိတ်းၶႃႈၼေႃႈ။ မိူၼ်ၼင်ႇမၢင်ၵေႃႉတႄႉၵေႃႈ တိုၼ်းႁၢင်ႈႁႅၼ်းဝႆႉ ဢဝ်ဝႃႈ ၵူၺ်းမၢင်ၵေႃႉ တေဢမ်ႇဝူၼ်ႉမႅၼ်ႈၵေႃႈ တေမီးၼၼ်ႉၶႃႈၼႃႇၼေႃႈ။ တွၼ်ႈၼင်ႇႁဝ်းၶႃႈယူႇၼႆႉၼႆႉ မၢင်ပွၵ်ႈ ပေႃးဝႃႈႁဝ်းၶႃႈဢမ်ႇလႆႈတုင်းၼမ်ႉဝႆႉၼႆ ၼမ်ႉမႃးၼႆ မၼ်းၵေႃႈ ႁဝ်းၶႃႈဢမ်ႇလႆႈၸႂ်ႉၼမ်ႉၶႃႈၼေႃႈ ၼမ်ႉဢၢပ်ႇ ၼမ်ႉၸႂ်ႉ ၼမ်ႉလၢင်ႉၼႆ ၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ ၶေႃႈထီႉၸဵတ်းၶႃႈ သွင်ႇႁႅင်းၾူၼ်းဝႆႉတဵမ်တဵမ်သေၶႃႈၼေႃႈ ႁၢင်ႈႁႅၼ်းပႃးမၢႆၾူၼ်း ၾၢႆႇၸွႆႈထႅမ်ၽေးၵိုင်ႉၵၢင်ႉ ၸုမ်းပရႁိတၶဝ် ၵွပ်ႈၵူဝ်မီးၽေးၵိုင်ႉၵၢင်ႉ ဢမ်ႇၼၼ်ၵေႃႈ ၵူၼ်းႁိမ်းႁွမ်းမီးလွင်ႈမၢတ်ႇၸဵပ်းၸိူဝ်းၼႆႉၼႆၶႃႈ။ ၶေႃႈထီႉပႅတ်ႇၶႃႈ တွၼ်ႈတႃႇႁိူၼ်းၸိူဝ်းဢၼ်မီးသတ်းလဵင်ႉၼၼ်ႉၼႆၵေႃႈ ႁႂ်ႈလႆႈဢုပ်ႇတူၺ်းၾၢႆႇမေႃယႃသတ်းၶဝ် တွၼ်ႈတႃႇလုမ်းလႃး မိူဝ်ႈၽွင်းတီႈပဵၼ်ၽေးၵိုင်ႉၵၢင်ႉ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ဢၼ်ၼႆႉၼႆၵေႃႈ ဢဝ်မႃးၾၢၵ်ႇတွၼ်ႈပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်း ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈဢေႃႈ မႃးၾၢင်ႉထိုင်ၵၼ်ၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ပေႃးဝႃႈပဵၼ်ၶၢဝ်းဢၼ်ၼႆႉၶႃႈၼေႃႈ ၶၢဝ်းၾူၼ်တူၵ်း ၶၢဝ်းႁိုဝ်ႉ ၶၢဝ်းၾူၼ်လႄႈ ၸိူဝ်းၼႆႉၼႆၵေႃႈ ဢၼ်ႁဝ်းၶႃႈထုၵ်ႇလီငိူင်ႉဝႄႈထႅင်ႈဢၼ်ၼိုင်ႈၼႆႉတႄႉၵေႃႈ ၸိူင်ႉၼင်ႇဝႃႈၼၼ်ႉၼေႃႈၶႃႈ ႁဝ်းၶႃႈယႃႇပေၵႂႃႇဢႅဝ်ႇၸွမ်းၼမ်ႉတူၵ်းၶႃႈၼေႃႈ ၼမ်ႉတူၵ်းတၢတ်ႇဝႃႈ ၸွမ်းၼမ်ႉႁွင်ႈဝႃႈ သင်ဝႃႈၸိူင်ႉၼႆၶႃႈ။ မၢင်ပွၵ်ႈမၢင်လႂ်ၼႆႉ ပေႃးဝႃႈပဵၼ်ၶၢဝ်းၾူၼ်ၶႃႈၼေႃႈ ႁဝ်းၶႃႈၵႂႃႇဢၢပ်ႇၼမ်ႉ ႁဵတ်းၸိူင်ႉၼႆ ၵႂႃႇဢၢပ်ႇၼမ်ႉ ၵႂႃႇသၵ်ႉၶူဝ်း တႂ်ႈၼမ်ႉတၢင်းပွတ်းတွၼ်ႈတႂ်ႈ ႁဵတ်းၸိူင်ႉၼႆ။ ၵမ်းၼႆႉ ပေႃးဝႃႈတၢင်းႁူဝ်ၼမ်ႉႁမ်ႉ ၾူၼ်တူၵ်းႁႃႇယႂ်ႇႁႃႇလူင် ၾူၼ်တူၵ်းႁႅင်းႁႅင်းၼႆ ၼမ်ႉၼႆႉမၼ်းတေၵိုင်ႉၵၢင်ႉလွၵ်ႈ မိူၼ်ၸိူင်ႉဝႃႈ လႆလူင်းလူင်းမႃးႁဵတ်းၼႆ မႃးၽတ်ႉဢဝ်ႁဝ်းၶႃႈၵႂႃႇလႆႈႁဵတ်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈထုၵ်ႇလီငိူင်ႉဝႄႈပႃး လွင်ႈၵႂႃႇဢႅဝ်ႇၸွမ်းၼမ်ႉႁွင်ႈၼမ်ႉၵႄး ၽွင်းၶၢဝ်းႁိုဝ်ႉၶၢဝ်းၾူၼ်ၼႆႉ ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ဢၼ်ၼႆႉၵေႃႈ ယုမ်ႇယမ်ဝႃႈ တေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉႁဝ်းၶႃႈ ဢမ်ႇၼမ်ၵေႃႈ ဢေႇယူႇဝႃႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈၵေႃႈလႆႈဢဝ်မႃး ၾၢင်ႉၼႄပၼ်ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ပွတ်းဢွၼ်ႇတွၼ်ႈၼိုင်ႈၵူၺ်းၼႆၶႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇၶႃႈ ၼႂ်းတွၼ်ႈတၢင်းႁူႉၼႆၶႃႈၼေႃႈ။ သင်ဝႃႈပီႈၼွင်ႉၶႃႈ ၶႂ်ႈဢၢၼ်ႇထႅင်ႈလၢႆးႁူဝ်ယွႆႈမၼ်းၼႆၵေႃႈ ၶဝ်ႈဢၢၼ်ႇလႆႈထႅင်ႈၼႆၶႃႈၼေႃႈ။ မီးထႅင်ႈတင်းၼမ်ၼႆၶႃႈ။ မိူဝ်ႈလဵဝ်ၼႆႉ ၶၢဝ်းယၢမ်းႁဝ်းၶႃႈၵေႃႈ ၵိုတ်းယူႇ 10 မိၼိတ်ႉပၢႆၼႆၶႃႈၼေႃႈ။ ၶၢဝ်းယၢမ်းၵေႃႈ ဝႆးတႄႉတႄႉၼႆၶႃႈၼေႃႈ။ ပီႈၼွင်ႉၶႃႈ ၾၢင်ႉဝႆႉၼႆ ၶႅၼ်းလီလိူဝ်သေဝႆႉၾၢင်ႉၼႆၶႃႈၼႃႇ။ ဢေႃႈၶႃႈ ဢဝ်မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ တင်းမူတ်းတင်းသဵင်ႈ။ ဢူဝ်းႁူဝ်း ပီႈၼွင်ႉၶႃႈ ပၼ်လၢဝ်မႃးၼႆၶႃႈၼေႃႈ ယိၼ်းၸူမ်းၶႃႈ။ ပီႈၸၢႆးလၢဝ်တႆးႁဝ်းၶႃႈ တွၼ်ႈလၢဝ်မႃးပႅတ်ႇႁူၺ်ႇ ဢူဝ်း ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းၶႃႈၼေႃႈ။ ပေႃးယဝ်ႉၵေႃႈ ပီႈၼွင်ႉၶႃႈ ထႅင်ႈလၢႆလၢႆၵေႃႉၶႃႈ တီႈတွၼ်ႈလၢဝ်မႃး တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၶႃႈ သႂ်ႇမွၵ်ႇႁွမ် ဢမ်ႇတၼ်းလႆႈႁၼ်ဝႃႈၼႆသေတႃႉၵေႃႈ ၵမ်းမႃး ႁဝ်းၶႃႈတေၵႂႃႇတဵၵ်း မၢၵ်ႇႁူဝ်ၸႂ်ပၼ်ၼႆၶႃႈၼႃႇ။ ယိၼ်းၸူမ်းၶႃႈ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၶိုၼ်ႈယႂ်ႇႁိူဝ်ႈႁိူင်းၵၼ်ၵူႈၵေႃႉၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ ဢၼ်ၼမ်ႉၸႂ်ၼႆႉၶႃႈၼႃႇ မိူၼ်ၸိူင်ႉဝႃႈ ၵူၼ်းႁဝ်းၶႃႈၵေႃႉၼိုင်ႈၼႆႉၼႆ ႁဝ်းၶႃႈၵိူတ်ႇပဵၼ်ၵူၼ်းမႃးၼႆၶႃႈၼေႃႈ ၵၢၼ်ၵူၼ်းၼႆႉ မၼ်းတေမီးယူႇလၢႆပိူင် လႄႈၸိူဝ်းၼႆႉၶႃႈ မၼ်းၵေႃႈလီသူၼ်ၸႂ်တႄႉတႄႉ။ မိူဝ်ႈဢၼ်ၼႆႉၵေႃႈ ၶႃႈလႆႈႁၢင်ႈႁႅၼ်းဝႆႉဢေႃႈၶႃႈၼႃႇ ဢၼ်လႅပ်ႈတေပဵၼ်မိူဝ်ႈၽုၵ်ႈၶႃႈယဝ်ႉၼေႃႈ ၶႃႈသၢႆမွၵ်ႇႁွမ်တေမႃးၸတ်းလၢႆးၵၢၼ်ၵဵဝ်ႇၵပ်းလူၺ်ႈလွင်ႈၼႆႉ ယွၼ်ႉပိူဝ်ႈဝႃႈ ထႅင်ႈဢမ်ႇလၢႆဝၼ်းၼႆႉၵေႃႈ တေၶဝ်ႈဝႃႇယဝ်ႉ ႁဵတ်းၸိူင်ႉၼႆၶႃႈ။ ထႅင်ႈဢမ်ႇလၢႆဝၼ်းၵေႃႈ တေၶဝ်ႈဝႃႇယဝ်ႉ ပေႃးယဝ်ႉၵေႃႈ ပီႈၼွင်ႉႁဝ်းၶႃႈလၢႆလၢႆၵေႃႉၵေႃႈ တေၶႂ်ႈႁူႉ ၶၢပ်ႈမၢႆ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢွၵ်ႇထမ်း ၸဝ်ႈတေဢွၵ်ႇထမ်းမိူဝ်ႈလႂ်တႄႉတႄႉ ဝၼ်းလႂ်တႄႉတႄႉ ႁဵတ်းၼႆၶႃႈ။ ပေႃးယဝ်ႉၵေႃႈ ၶေႃႈသွၼ် ၵႂၢမ်းသွၼ်ၶွင်ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆႉၵေႃႈ တေလႆႈဝႃႈ ၶႅမ်ႉတႄႉတႄႉၶႃႈၼႃႇၼေႃႈ။ မိူဝ်ႈဝႃးၼႆႉ ၶႃႈၵေႃႈဢၢၼ်ႇတူၺ်းယူႇ ႁဵတ်းၼႆၶႃႈ။ ႁဵဝ်းလႄႈ ၵဵဝ်ႇၵပ်းလူၺ်ႈလွင်ႈၶၢပ်ႈမၢႆ ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉ တေဢွၵ်ႇထမ်းၼႆႉ မီးလွင်ႈလႅၵ်ႈလၢႆႈဢိတ်းၼိုင်ႈၼႆၶႃႈၼေႃႈ။ လွင်ႈလႅၵ်ႈလၢႆႈၸိူင်ႉႁိုဝ် ၶၢပ်ႈမၢႆမၼ်းမီးလွင်ႈပိၼ်ႇပၢႆႇလႅၵ်ႈလၢႆႈၸိူင်ႉႁိုဝ်ၼႆၼႆႉ မိူဝ်ႈလဵဝ်တၢင်းၾၢႆႇၽူႈသိုဝ်ႇၶၢဝ်ႇႁဝ်းၵေႃႈ တိုၵ်ႉဢၼ်ႁွမ်ၵဵပ်းႁွမ်တွမ်ၸူးၶေႃႈမုၼ်းမၼ်းယူႇၶႃႈ။ ပေႃးဝႃႈလႆႈၶေႃႈမုၼ်းမၼ်းမႃးယဝ်ႉၼႆၵေႃႈ တေဢဝ်မႃးပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈၵႂႃႇဝႃႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းယိင်းၶမ်းၼွင်ႉႁဝ်းၼႆၶႃႈၼေႃႈ တွၼ်ႈလႃႇမႃး 75 ႁူၺ်ႇၶႃႈ။ ယိၼ်းၸူမ်းၼမ်ၼမ် ယွၼ်းသူးႁႂ်ႈႁၢင်ႈလီၵိုၵ်းပိုၼ်းၼႆၶႃႈၼေႃႈ။ ႁၢင်ႈလီယဝ်ႉ ႁၢင်ႈလီၵူၺ်းဢမ်ႇၵႃး ၸႂ်သမ်ႉလီထႅင်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးၼၼ်ၼႆၸိုင် ႁဝ်းၶႃႈတေၵႂႃႇထႅင်ႈတွၼ်ႈၼိုင်ႈၶႃႈၼေႃႈ။ ၶၢဝ်းယၢမ်းၵေႃႈ မီးၵႃႈမီးၶၼ်ၼႃႇ ၸိူင်ႉဝႃႈၼၼ်ၼႃႇဝႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၼႆႉ ဢၼ်ယူႇတီႈၶႃႈၶႃႈၼေႃႈ ၶႃႈသၢႆမွၵ်ႇႁွမ်ၼႆႉၵေႃႈ မႆႈၸႂ်ထိုင်ဢူၺ်းၵေႃႉဢူၺ်းသေႇႁဝ်း ပီႈၼွင်ႉႁဝ်းၵူႈၵေႃႉၶႃႈ။ မိူဝ်ႈလဵဝ်ၼႆႉ တၢင်းပဵၼ်ဢၼ်ၼႆႉ ပိူၼ်ႈပဵၼ်ၵၼ်ၼမ်ၼႆၶႃႈၼေႃႈ ပိူၼ်ႈပဵၼ်ၵၼ်ၼမ် ယဝ်ႉၵေႃႈ ၵူၼ်းၼုမ်ႇၵေႃႈပဵၼ်ၼမ် ႁဵတ်းၸိူင်ႉၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယွၼ်ႉပိူဝ်ႈသင်လႄႈဝႃႈၸိူင်ႉၼႆ ယွၼ်ႉပိူဝ်ႈဝႃႈ ဝၢႆးသေၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ 19 ၵေႃႈလၢမ်းၽႄႈ ပၢႆးမၢၵ်ႈမီးၵေႃႈတူၵ်း ႁဵတ်းၼႆႁဝ်းၵေႃႈ မၼ်းႁဵတ်းႁႂ်ႈတုမ်ႉယွၼ်ႈ ၵူၼ်းႁဝ်းၶႃႈတႄႉတႄႉ ႁဵတ်းၸိူင်ႉၼႆၶႃႈၼေႃႈ။ မၢင်ၵေႃႉၼႆႉ တူၵ်းၵၢၼ်တူၵ်းငၢၼ်း ဢမ်ႇမီးၵၢၼ်မီးငၢၼ်းႁဵတ်း ႁဵတ်းၸိူင်ႉၼႆဢႃႈ။ မၢင်ၵေႃႉၼႆႉ လုၵ်ႉတီႈမိူဝ်ႈတႄႇမၼ်းၼႆႉၵေႃႈ လႆႈငိုၼ်းလိူၼ် လႆႈၵၢၼ်ငၢၼ်းလီ ႁဵတ်းၵေႃႈ မိူဝ်ႈလဵဝ်ၼႆႉ ယဵၼ်းပဵၼ်ၵူၼ်းမီးၵၢၼ်မီးငၢၼ်းၵႂႃႇ ဢမ်ႇမီးၵၢၼ်ငၢၼ်းႁဵတ်း ပေႃးယဝ်ႉၵေႃႈ ငိုၼ်းဢွၵ်ႇသမ်ႉ ယႃႇပေဝႃႈလူတ်းယွမ်းလႃႈ ၶႅၼ်းၼမ်မႃးလိူဝ်သေၵဝ်ႇ ႁဵတ်းၼႆႁဵတ်းၵေႃႈ ႁဵတ်းႁႂ်ႈၵူၼ်းၼႆႉ ဝူၼ်ႉၼမ်ၵႂႃႇ ႁဵတ်းၵေႃႈ ထိုင်တီႈပေႃးပဵၼ်တၢင်းပဵၼ်ၵႂႃႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ တၢင်းပဵၼ်ဢၼ်ၼႆႉၼႆႉၵေႃႈ ၸိူင်ႉၼင်ႇဝႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း မၢင်ပွၵ်ႈမၢင်လႂ် ႁဝ်းၶႃႈတေႁၼ်ထိုင်ဝႃႈ မၼ်းဢမ်ႇၸႂ်ႈတၢင်းပဵၼ်ယူႇၸိူင်ႉၼႆၼႆႉ မၼ်းလမ်ႇလွင်ႈတွၼ်ႈတႃႇတူဝ်ႁဝ်းယူႇ ႁဵတ်းၼႆ ၵူၺ်းၵႃႈ ၶႃႈၶႂ်ႈယွၼ်းလၢတ်ႈဝႃႈ ပေႃးဝႃႈႁဝ်းၶႃႈပွႆႇႁႂ်ႈမၼ်းပဵၼ်ၵႂႃႇၶၢဝ်းယၢဝ်းပေႃးၼႆၸိုင် ႁဝ်းၶႃႈတေပဵၼ်ထိုင်ၶၼ်ႈတီႈဝႃႈ လႆႈၵႂႃႇႁူပ်ႉထူပ်းမေႃယႃ ႁဵတ်းၵေႃႈ လႆႈၵိၼ်ယႃ ၸိူဝ်းၼႆႉလူးၵွၼ်ႇ ဝႃႈၼင်ႇၼႆၶႃႈ။ ႁဝ်းၶႃႈမႃးထတ်းတူၺ်းၶႃႈၼေႃႈ။ တၢင်းပဵၼ်ၵႂၢမ်းထႆးၶဝ်တေႁွင်ႉဝႃႈ ซึมเศร้า ၼၼ်ႉၶႃႈၼႃႇၼေႃႈ။ ၵႂၢမ်းတႆးႁဝ်းတႄႉၵေႃႈ တေဝႃႈတၢင်းပဵၼ်ၶီႈငဝ်မွင်ၸႂ်။ တၢင်းပဵၼ်ဢၼ်ၼႆႉၼႆႉ မၼ်းတေမီးယူႇလၢႆလၢႆသဵၼ်ႈၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးဝႃႈပဵၼ်တၢင်းပဵၼ်ၶီႈငဝ်မွင်ၸႂ်ယူဝ်းယူဝ်းၼႆႉၶႃႈ မၼ်းတေမီးၾၢင်ႁၢင်ႈၼႆႉ ၼိုင်ႈၼႆႉၶႃႈၼႃႇ ပီႈၼွင်ႉၶႃႈ ဢမ်ႇမီးတၢင်းသိူဝ်းၼႆၶႃႈၼေႃႈ။ ဢမ်ႇမီးတၢင်းသိူဝ်း မႆႈၸႂ်ယူႇတႃႇသေႇ။ မိူဝ်ႈဢွၼ်တၢင်းၼႆႉ ပေႃးဝႃႈႁဝ်းၶႂ်ႈၵိၼ်တၢင်းၵိၼ်ဢၼ်ၼႆႉ ႁဝ်းၶႃႈၵႂႃႇဢႅဝ်ႇတီႈၼႆႈ ႁဝ်းၵႂႃႇလႄႇတီႈၼႆႈ ႁဝ်းႁဵတ်းဢၼ်ၼႆႉ ႁဝ်းယၢမ်ႈပဵၼ်ၵူၼ်းတီႈမီးတၢင်းသိူဝ်း ႁဵတ်းၸိူင်ႉၼၼ်ဢမ်ႇၸႂ်ႈဢႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းဢမ်ႇမီးတၢင်းသိူဝ်းၶႃႈ ဢမ်ႇမီးတၢင်းသိူဝ်း ႁဵတ်းၵေႃႈ ၶီႈၶီႈငဝ်ငဝ် ႁဵတ်းၸိူင်ႉၼႆဢေႃႈ။ သေယဝ်ႉလႄႈ ႁဝ်းၶႃႈတေဝူၼ်ႉဝႃႈ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈၼႆႉ ဢမ်ႇမီးၵႃႈမီးၶၼ်သင် ဢူၺ်း ၵတ်ႉၵေႃႈဢမ်ႇၵတ်ႉၶႅၼ်ႇ ႁႃငိုၼ်းၵေႃႈဢမ်ႇၶႅၼ်ႇ ၵၢၼ်ၵေႃႈဢမ်ႇၵတ်ႉၶႅၼ်ႇ ဢမ်ႇမီးၵႃႈဢမ်ႇမီးၶၼ် ၵေႃႉၼၼ်ႉၵေႃႈဢမ်ႇႁၵ်ႉႁဝ်း ၵေႃႉၼႆႉၵေႃႈဢမ်ႇႁၵ်ႉႁဝ်းၼႆ ႁဝ်းတေမိူၼ်ၸိူင်ႉဝႃႈ ဢဝ်ဝူၼ်ႉဝႃႈ တူဝ်ၸဝ်ႈၵဝ်ႇၼႆႉ ဢမ်ႇမီးၵႃႈမီးၶၼ်ၼႆ ၸွင်ႇၽႂ်လႆႈပဵၼ်ဝႆႉၶႃႈၼႆ ပီႈၼွင်ႉႁဝ်း။ ပေႃးဝႃႈၽႂ်လႆႈပဵၼ်ဝႆႉၸိူင်ႉၼႆ ၸွႆႈတဵၵ်းပၼ်မၼ်းၼိုင်ႈၶႃႈၼေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈ ၶေႃႈထီႉသၢမ်ၶႃႈ။ တူၺ်းဢီႈသင်ၵေႃႈ ပဵၼ်ၼႄႇၵႃႇတိပ်ႉၵႂႃႇသဵင်ႈမူတ်းၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ဢလူၺ်း ဢၼ်ၼႆႉၵေႃႈဢမ်ႇလီ ဢၼ်ၼႆႉၵေႃႈဢမ်ႇလီ ၽိူဝ်ႇလိူဝ်ၽၢၼ်သမ်ႉႁၢင်ႈၸၢတ်ႈ သင်ၶိင်ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ႁဵဝ်းၵေႃႈ တူၺ်းပိူၼ်ႈ ပေႃးႁၼ်ပိူၼ်ႈၼႆၵေႃႈ ဝူၼ်ႉဝႃႈပိူၼ်ႈၼႆႉဝႃႈႁင်းႁဝ်း ပိူၼ်ႈၼႆႉၸင်းႁဝ်း သင်သိင်ႁဝ်း ႁဵတ်းၸိူင်ႉၼႆ ပိူၼ်ႈႁွင်ႉဝႃႈ တူၺ်းဢီႈသင်ၵေႃႈ ပဵၼ်ၼႄႇၵႃႇတိပ်ႉၵႂႃႇသဵင်ႈ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉထႅင်ႈၶေႃႈၼိုင်ႈၶႃႈၼေႃႈ ၼွၼ်းဢမ်ႇလပ်းၶႃႈ။ ၼွၼ်းဢမ်ႇလပ်း မၢင်ၵေႃႉၼႆႉတႄႉၵေႃႈ ၼွၼ်းၼမ်ပူၼ်ႉတီႈ ႁဵတ်းၸိူင်ႉၼႆၶႃႈဢေႃႈ။ ထႅင်ႈၶေႃႈၼိုင်ႈၼႆႉသမ်ႉ ပဵၼ်ၵူၼ်းတီႈဢမ်ႇၶႂ်ႈၶဝ်ႈတူင်ႇဝူင်းၵူၼ်းၼေႃႈ ဢမ်ႇၶႂ်ႈၶဝ်ႈတူင်ႇဝူင်းၵူၼ်း ဢမ်ႇၶႂ်ႈဢုပ်ႇၸွမ်းၽႂ် ဢမ်ႇၶႂ်ႈလဵၼ်ႈၸွမ်းၽႂ် လႆႈၸႂ်ယူႇၵေႃႉလဵဝ်ၼႆၶႃႈဢေႃႈ။ ဢၼ်ၼႆႉၼႆႉပဵၼ်ၾၢင်ႁၢင်ႈ တၢင်းပဵၼ်ၶီႈငဝ်မွင်ၸႂ်ယူဝ်းယူဝ်းၼႆၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ဢေႃႈၶႃႈ ၵမ်းၼႆႉႁဝ်းၶႃႈတေမႃးထႅင်ႈတွၼ်ႈၼိုင်ႈ ဢၼ်ၼႆႉသမ်ႉ တၢင်းပဵၼ်ၶီႈငဝ်မွင်ၸႂ် မဵဝ်း ဘၢႆႇပူဝ်ႇလႃႇ ၼႆၶႃႈ။ တၢင်းပဵၼ်ဢၼ်ၼႆႉၼႆႉ မိူဝ်ႈဢွၼ်တၢင်းႁဝ်းၶႃႈ ယၢမ်ႈငိၼ်းၶႃႈၼေႃႈ ယၢမ်ႈငိၼ်းၵူၼ်းတီႈဝႃႈပဵၼ်ႁဵဝ်ၵေႃႈ ၵႂႃႇႁဵတ်း ဝႃႈၵႂႃႇႁဵတ်းလွင်ႈသင်သင် ႁဵတ်းထိုင်တီႈပေႃးပဵၼ်ၶၢဝ်ႇငၢဝ်း ႁဵတ်းၸိူင်ႉၼႆၶႃႈၼႃႇၼေႃႈ။ မၢင်ၵေႃႉၵေႃႈ တေႁူႉယဝ်ႉဝႃႈ တၢင်းပဵၼ်ဢၼ်ၼႆႉ ၽၢင်ႁၢင်ႈမၼ်းပဵၼ်ၸိူင်ႉႁိုဝ်ၼႆၶႃႈၼႃႇ။ ၶႃႈတႄႉၵေႃႈ မိူဝ်ႈဢွၼ်တၢင်းၼႆႉ ၶႃႈၵေႃႈဢမ်ႇယၢမ်ႈႁူႉၶႃႈ။ ၽိူဝ်ႇဝႃႈမႃးဢၢၼ်ႇတူၺ်းဢၼ်ၼႆႉၼႆ ၵေႃႈလႆႈႁူႉဝႃႈ တၢင်းပဵၼ်ၶီငဝ်မွင်ၸႂ်မဵဝ်း ဘၢႆႇၽူဝ်ႇလႃႇၼႆႉ မၼ်းမီးၽၢင်ႁၢင်ႈၸိူင်ႉႁိုဝ်ၼႆၶႃႈၼႃႇၼေႃႈ။ ၵူၼ်းတီႈဢၼ်ပဵၼ်တၢင်းပဵၼ် ဘၢႆႇၽူဝ်ႇလႃႇၼႆႉ မၼ်းတေမီးယူႇသွင်တွၼ်ႈၼႆၶႃႈဝႃႈၼႃႇ၊ မိူဝ်ႈလီလႄႈ မိူဝ်ႈဢမ်ႇလီၼႆၶႃႈၼေႃႈ။ မိူဝ်ႈၽွင်းတီႈၸႂ်တူၵ်းၶႃႈၼေႃႈ၊ မိူဝ်ႈၽွင်းတီႈၸႂ်တူၵ်း မိူဝ်ႈၶီငဝ်ၼႆႉ မိူၼ်ၸိူင်ႉၶႅပ်းႁၢင်ႈၼႆႉ ၶဝ်ၼႄဝႆႉပဵၼ်သွင်ၾၢႆႇၼၼ်ႉၶႃႈၼႃႇၼေႃႈ။ မိူဝ်ႈၽွင်းတီႈၶီငဝ်ၼႆႉၼႆၵေႃႈ တေပဵၼ်မိူၼ်ၸိူင်ႉၼင်ႇ တၢင်းပဵၼ်ၶီငဝ်မွင်ၸႂ်ယူဝ်းယူဝ်း တီႈဢၼ်ႁဝ်းၶႃႈထွမ်ႇၵႂႃႇမိူဝ်ႈၵႆႈၶႃႈၼေႃႈ။ မိူၼ်ၼင်ႇဝႃႈ တူၺ်းၼႂ်းလူၵ်ႈလုမ်ႈၾႃႉလူင်ၼႆႉၵေႃႈ ဢလူဝ်ႇ ဢမ်ႇလီယုမ်ႇ ဢမ်ႇလီသဝ်းၵႂႃႇသဵင်ႈမူတ်း ႁဵတ်းၼၼ်ၶႃႈၼႃႇၼေႃႈ။ ဢၼ်ၼၼ်ႉၵေႃႈဢမ်ႇလီ ဢၼ်ၼႆႉၵေႃႈဢမ်ႇလီ ဢမ်ႇမီးတၢင်းမူၼ်ႈ ဢမ်ႇမီးတၢင်းသိူဝ်းၼႆၼေႃႈ။ ႁူႉဝႃႈ မိူၼ်ၸိူင်ႉဝႃႈ ဝူၼ်ႉမိူၼ်ၼင်ႇဝႃႈ တူဝ်ၸဝ်ႈၵဝ်ႇၼႆႉ ဢမ်ႇမီးၵႃႈ ဢမ်ႇမီးၶၼ်ၼႆၶႃႈၼေႃႈ။ ယဝ်ႉၵေႃႈ ထၢင်ႇလဵၵ်ႉတူဝ်ၸဝ်ႈၵဝ်ႇ ၸႂ်ပိတ်း ၸႂ်ပွတ်း ၸႂ်ၸႃႉ ၸႂ်လမ်ငၢႆႈ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ မၢင်ပွၵ်ႈၼႆႉၶႃႈၼႃႇ ထိုင်တီႈပဵၼ်ၶၼ်တီႈၶႂ်ႈႁဵတ်းႁၢႆႉတူဝ်ၸဝ်ႈၵဝ်ႇၶိုၼ်း ၶႂ်ႈၶႃႈတူဝ်ၸဝ်ႈၵဝ်ႇတၢႆလႄႈ ၸိူင်ႉၼႆၵေႃႈ ပဵၼ်ၼႆၶႃႈဝႃႈ။ ၵူၺ်းၵႃႈဝႃႈ ပေႃးမႅၼ်ႈမိူဝ်ႈဢၼ်မီးတၢင်းသိူဝ်းၼႆၶႃႈၼေႃႈ မႅၼ်ႈမိူဝ်ႈ မိူၼ်ၸိူင်ႉဝႃႈ မႅၼ်ႈမိူဝ်ႈၵျေႃႇၼၼ်ႉၼႆၼႆႉ ၵူၼ်းဢၼ်မီးတၢင်းပဵၼ်ဢၼ်ၼၼ်ႉၼႆႉ ၶဝ်ၵေႃႈတေမီးဢဵၼ်မီးႁႅင်းၶႃႈၼေႃႈ ၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်း ဝူၼ်ႉဝႆး လၢတ်ႈဝႆးၶႃႈ ယုမ်ႇယမ်မၼ်ႈၸႂ်ၼိူဝ်တူဝ်ၸဝ်ႈၵဝ်ႇႁႅင်းၼႆၶႃႈ။ ပေႃးယဝ်ႉၵေႃႈ ၼွၼ်းဢေႇၼႆၼေႃႈ ၼွၼ်းဢေႇ ၵူၺ်းၵႃႈ မီးဢဵၼ်မီးႁႅင်းယူႇၼႆၶႃႈ။ ႁႅဝ်လႄႈ ၸိူၵ်ႈၵႂႃႇသိုဝ်ႉၶွင် သိုဝ်ႉၵႃႈဝႃႈၵႃႈပဵၼ် သိုဝ်ႉၵႃႈပွင်ၵႃႈပဵၼ် ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ လႆႈၸႂ်ႁဵတ်း လွင်ႈတီႈဢၼ်မီးလွင်ႈၶဵင်ႇတႃႉႁႅင်းႁႅင်း ႁဵတ်းၸိူင်ႉၼႆၶႃႈ။ မိူဝ်ႈပွၵ်ႈၼိုင်ႈၼႆႉ ႁဝ်းၶႃႈယၢမ်ႈႁၼ်ၶၢဝ်ႇၶႃႈ ပီႈၼွင်ႉၶႃႈ။ မၼ်းမီးၽူႈယိင်းၵေႃႉၼိုင်ႈၶႃႈၼေႃႈ ၵႂႃႇၸူၼ်ႁၢၼ်ႉၶမ်းၶႃႈၼၼ်ႉ ၵႂႃႇၸူၼ်ႁၢၼ်ႉၶမ်း ႁႅဝ်ၵေႃႈ ၵမ်းၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ ၸွမ်းတီႉၺွပ်းတူဝ်မၼ်းၼၢင်းလႆႈ ႁႅဝ်လႄႈ မၼ်းၼၢင်းၵေႃႈလၢတ်ႈဝႃႈ ပိူၼ်ႈၵေႃႈထၢမ်မၼ်းၶႃႈၼႃႇၼေႃႈ ႁဵတ်းသင်လႄႈ ၵႂႃႇၸူၼ်ႁၢၼ်ႉၶမ်း ၵႂႃႇဢဝ် ၵႂႃႇလၵ်ႉၶမ်းပိူၼ်ႈ ႁဵတ်းၸိူင်ႉၼႆ။ မၼ်းၼၢင်းၵေႃႈလၢတ်ႈဝႃႈ ဢမ်ႇမီးသင်ၼႆၶႃႈၼႃႇၼေႃႈ ငိုၼ်းၶမ်းဝႃႈ ၸွင်ႇသိင်ႇၶူဝ်းၶွင်ၸိူဝ်းၼႆႉၵေႃႈ မီးတဵမ်ထူၼ်ႈၵူႈလွင်ႈယူႇ ဢၼ်ၵႂႃႇလၵ်ႉၼႆႉတႄႉၵေႃႈ ယွၼ်ႉပိူဝ်ႈၶႂ်ႈႁႂ်ႈမီးလွင်ႈၶဵင်ႇတႃႉ မၼ်းၼၢင်းၼႆႉ ပဵၼ်ဝႆႉတၢင်းပဵၼ် ဘၢႆႇၽူဝ်ႇလႃႇ ၼႆၶႃႈဝႃႈ။ ဢေႃႈ မၼ်းပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈ။ ၵမ်းၼႆႉ ႁဝ်းၶႃႈတေမႃးထႅင်ႈတွၼ်ႈၼိုင်ႈၶႃႈ တေမႃးထႅင်ႈတွၼ်ႈၼိုင်ႈၶႃႈ။ တၢင်းပဵၼ်ဢၼ်ၼႆႉၼႆႉၼႆၶႃႈၼေႃႈ တၢင်းပဵၼ်ၶီငဝ်မွင်ၸႂ်ၼႆႉ မၼ်းပဵၼ်လႆႈၸိူင်ႉႁိုဝ်ၼႆ မၢင်ပွၵ်ႈမၢင်လႂ်ၼႆႉၶႃႈၼႃႇ ႁဝ်းၶႃႈႁူပ်ႉထူပ်းၺႃး လွင်ႈဢၼ်တီႈတုမ်ႉတိူဝ်ႉၸႂ်ႁႅင်းၼႃႇ ၼႂ်းၽဝၸၢတ်ႈပၢၼ်ႁဝ်း မိူၼ်ၸိူင်ႉၼင်ႇမၢင်ၵေႃႉၶႃႈၼေႃႈ ၼုမ်ႇသၢဝ် မၢဝ်ႇသၢဝ်ၼႆႉ မၢဝ်ႇသၢဝ်ႁဝ်းၼႆႉၼႆ မၢင်ၵေႃႉၼႆႉ သုမ်းတၢင်းႁၵ်ႉၼေႃႈ သုမ်းတၢင်းႁၵ်ႉ ပဵၼ်ၵေႃႉႁၵ်ႉၵၼ်မႃး ပီယၢဝ်းၶၢဝ်းႁိုင်ၶႃႈၼေႃႈ ပဵၼ်ၵေႃႉႁၵ်ႉၵၼ် ပီယၢဝ်းၶၢဝ်းႁိုင် ႁဵဝ်ၵေႃႈ ၽိူဝ်ႇဝၼ်းၼိုင်ႈမႃးၼႆ ၵေႃႉႁၵ်ႉၼႆႉၵႂႃႇပႅတ်ႈႁႃႉ ၵေႃႉႁၵ်ႉၼႆႉၵႂႃႇတႄႇတႃႈႁိူၼ်းပႅတ်ႈႁႃႉၼႆ ႁဵဝ်ၵေႃႈ ႁပ်ႉဢမ်ႇလႆႈၶႃႈ ႁပ်ႉဢမ်ႇလႆႈ ႁဵဝ်ၵေႃႈ ႁွင်ႉႁွင်ႉႁႆႈႁႆႈ ၵူႈဝၼ်း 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 ႁဵဝ်ၵေႃႈ ထိုင်တီႈဢဝ်ႁဵတ်းပဵၼ် တၢင်းပဵၼ်ဢၼ်ၼႆႉပႅတ်ႈ မိူၼ်ၸိူင်ႉဝႃႈ တုမ်ႉတိူဝ်ႉၸႂ်ႁႅင်းၼႃႇ ႁဵတ်းၼႆၶႃႈၼေႃႈ။ မိူၼ်ၼင်ႇမၢင်ၵေႃႉၼႆႉသမ်ႉ လွင်ႈသုမ်းၶႃႈ လုၵ်ႉတီႈဢၼ်မီးႁိူၼ်းမီးယေး မီးလူတ်ႉမီးၵႃး မီးငိုၼ်းမီးၶမ်း မီးၵူႈသမ်ႇသႅၼ်ပိူင်ၶႃႈၼေႃႈ ႁဵဝ်ၵေႃႈ ၵႂႃႇလွင်ႈသုမ်းပႅတ်ႈမူတ်း ယဵၼ်းပဵၼ်ၵူၼ်းတီႈဢမ်ႇမီးသင်သေမဵဝ်းၼႆ ႁဵဝ်ၵေႃႈ ၶဝ်ႁပ်ႉဢမ်ႇလႆႈ ႁပ်ႉဢမ်ႇလႆႈၵေႃႈ ပဵၼ်တၢင်းပဵၼ်ၸိူင်ႉၼႆၵႂႃႇ ႁဵတ်းၼႆၶႃႈၼေႃႈ။ ဢေႃႈ ၵူၺ်းၵႃႈ တၢင်းပဵၼ်ဢၼ်ၼႆႉၼႆႉၼႆ မၼ်းၵေႃႈႁၢႆလႆႈၼၼ်ႉၼေႃႈ။ မိူၼ်ၸိူင်ႉမၢင်ၵေႃႉၼႆႉ သုမ်းတၢင်းႁၵ်ႉၼႆ မဝ် 2-3 လိူၼ်ၸိူင်ႉၼႆ မၼ်းႁၢႆၵႂႃႇ ႁဵတ်းၸိူင်ႉၼႆၵေႃႈမီးၼႆၶႃႈ။ မၼ်းၵေႃႈၸၢင်ႈႁၢႆယူႇ ပေႃးဝႃႈပဵၼ်ဢၼ်ၼႆႉ တၢင်းပဵၼ်ဢၼ်ၼႆႉၼႆၶႃႈ။ ၵမ်းၼႆႉၶႃႈ မႃးထႅင်ႈၶႃႈ ဢၼ်ၼႆႉၵေႃႈ တၢင်းပဵၼ်ၼႆႉၵေႃႈ ပဵၼ်ၽွင်းၶၢဝ်း ဢၼ်ၸွမ်းၶၢဝ်း ႁဵတ်းၸိူင်ႉၼႆၵေႃႈမီးၼႆၶႃႈၼေႃႈ။ ၵမ်ႈၼမ်တႄႉၵေႃႈ တေပဵၼ်ၶၢဝ်းၵတ်းၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ တေပဵၼ်မၢင်ၵေႃႉတီႈပဵၼ်ၼႆၶႃႈ။ ဢေႃႈ ၼၢင်းယိင်းႁဝ်း ၼၢင်းယိင်းၶႃႈၼေႃႈ ၼၢင်းယိင်းၵေႃႈပဵၼ်မိူၼ်ၵၼ်ၼႆၶႃႈၼေႃႈ။ တၢင်းပဵၼ်ၶီငဝ်မွင်ၸႂ် ဢွၼ်တၢင်းတီႈႁူဝ်လိူၼ်တေမႃးၼႆၶႃႈၼေႃႈ။ မၢင်ၵေႃႉၼႆႉၵေႃႈတေပဵၼ်ၼၼ်ႉၶႃႈၼေႃႈ။ ၽူႈယိင်းမၢင်ၵေႃႉ မိူၼ်ၸိူင်ႉၼင်ႇဝႃႈ မၼ်းႁေႃႇမူၼ်း မၼ်းမီးလွင်ႈလႅၵ်ႈလၢႆႈ ႁဵတ်းၸိူင်ႉၼႆၶႃႈ။ ယဝ်ႉၵေႃႈတေယူႇမိူၼ်ၸိူင်ႉၼင်ႇဝႃႈ ဢမ်ႇၵျေႃႇႁႂ်ႈၼႆၶႃႈ ၶီၶီငဝ်ငဝ် ယဝ်ႉၵေႃႈၸႂ်ပိတ်းၸႂ်ပွတ်း ၸႂ်ၸႃႉၸႂ်လမ်ငၢႆႈ ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈ ၵွပ်ႈၼၼ်လႄႈ သၢဝ်သၢဝ်ၶဝ် မၢင်ၵေႃႉၵေႃႈတေၵႆႉပဵၼ်ၶႃႈၼေႃႈ ဢွၼ်ၼႃႈတီႈႁူဝ်လိူၼ်တေမႃးႁႃႉၼႆၼၼ်ႉၶႃႈၼႃႇ။ မိူၼ်ၸိူင်ႉဝႃႈ ႁူဝ်ၶႆႈႁူဝ်ၸီႉ ၸႂ်ပိတ်းၸႂ်ပွတ်း ယူႇဢမ်ႇၵျေႃႇ ဢမ်ႇမူၼ်ႈဢမ်ႇသိူဝ်း ႁဵတ်းၼၼ်ၶႃႈၼႃႇၼေႃႈ။ ဢၼ်ၼၼ်ႉတႄႉၵေႃႈ ပေႃးဝႃႈ မိူၼ်ၸိူင်ႉဝႃႈ ႁူဝ်လိူၼ်မႃးသင်သေ မၼ်းၵေႃႈႁၢႆၵႂႃႇၵေႃႈတေမီးၼႆၶႃႈ။ ၵမ်းၼႆႉၶႃႈၼေႃႈ တၢင်းပဵၼ်ဢၼ်ၼႆႉ ဢၼ်တီႈလီမႆႈၸႂ်ၼႆႉၶႃႈ ပေႃးမိူၼ်ၸိူင်ႉၼင်ႇဝႃႈ ႁဝ်းၶႃႈပွႆႇႁႂ်ႈၸၢတ်ႈပၢၼ်ႁဝ်းၶႃႈၼႆႉ ဢမ်ႇမီးတၢင်းသိူဝ်းၶႃႈၼေႃႈ ဢမ်ႇမီးတၢင်းသိူဝ်း။ တူဝ်ယၢင်ႇမၼ်းၼႆႉ ပေႃးဝႃႈႁဝ်းၶႃႈႁူပ်ႉထူပ်းၺႃးပၼ်ႁႃၶႃႈၼေႃႈ ဢၼ်တုမ်ႉတိူဝ်ႉၸႂ်ႁဝ်းၶႃႈ ႁႅင်းႁႅင်းၼႆႉ ဢမ်ႇၸႂ်ႈၶႃႈ။ ပေႃးဝႃႈႁဝ်းၶႃႈပဵၼ်မွၵ်ႈလိူၼ်သွင်လိူၼ်ႁႂ်ႈႁၢႆၵႂႃႇၼႆ မၼ်းၵေႃႈၶႅၼ်းၶႃႈ။ ၵူၺ်းၵႃႈဝႃႈ မိူၼ်ၸိူင်ႉတူဝ်ယၢင်ႇမၼ်းၶႃႈၼေႃႈ ဢၼ်မၢဝ်ႇသၢဝ်ၶဝ်ၶႃႈၼႃႇ မီးပၼ်ႁႃၵဵဝ်ႇၵပ်းပႃးလွင်ႈတၢင်းႁၵ်ႉ မိူၼ်ၸိူင်ႉဝႃႈလိူၼ်ၼႆႉၵေႃႈ ဢၼ်မီးလွင်ႈသုၵ်ႉၸႂ် ထႅင်ႈလိူၼ်ၵေႃႈသုၵ်ႉၸႂ် လိူၼ်ထီႉသၢမ်ၵေႃႈတိုၵ်ႉသုၵ်ႉၸႂ် လိူၼ်ထီႉသီႇၵေႃႈတိုၵ်ႉပဵၼ်ယူႇတိၵ်းတိၵ်းၼႆ။ ပေႃးဝႃႈပဵၼ်ယူႇတိၵ်းတိၵ်း ဢၼ်ႁူဝ်ပီမၼ်းၵႂႃႇယဝ်ႉၶႃႈၼေႃႈ မိူၼ်ၼင်ႇၼႂ်းၶၢဝ်းတၢင်း 1 ပီ 12 လိူၼ်ၼႆႉ မိူၼ်ၼင်ႇ 6 လိူၼ် 7 လိူၼ်ၼႆႉ ႁဝ်းၶႃႈႁူပ်ႉထူပ်းၺႃး လွင်ႈတီႈဢၼ်တုမ်ႉတိူဝ်ႉၸႂ်ႁဝ်း တုမ်ႉတိူဝ်ႉၸႂ်ႁဝ်းတိၵ်းတိၵ်းၼႆ မၼ်းၵေႃႈတေၸၢင်ႈႁဵတ်းႁႂ်ႈႁဝ်းၶႃႈၼႆႉ ပဵၼ်တႃပဵၼ်ၶီငဝ်မွင်ၸႂ်ၵႂႃႇၶၢဝ်းယၢဝ်းလႆႈၼႆၶႃႈၼေႃႈ။ ပေႃးဝႃႈပဵၼ်ၶၢဝ်းယၢဝ်းၸိူင်ႉၼႆယဝ်ႉၼႆ မၼ်းၵေႃႈလီမႆႈၸႂ်ၶႃႈၼေႃႈ။ မၼ်းထိုင်ၶၼ်ႈတီႈဝႃႈ ႁဝ်းၶႃႈၼႆႉ လႆႈၵႂႃႇႁူပ်ႉထူပ်းမေႃယႃ ႁႅဝ်ၵေႃႈ လႆႈၵိၼ်ယႃ ယူတ်းယႃၼႆၶႃႈဢေႃႈ။ တၢင်းပဵၼ်ၶီငဝ်မွင်ၸႂ်ၼႆၶႃႈၼႃႇ။ ပေႃးဝႃႈႁဝ်းၶႃႈပဵၼ်တၢင်းပဵၼ်ဢၼ်ၼႆႉၶၢဝ်းယၢဝ်းၼႆၼႆႉ မၼ်းတေမီးၽၢင်ႁၢင်ႈၸိူင်ႉႁိုဝ်ၶႃႈၼေႃႈ။ တေမီးၽၢင်ႁၢင်ႈမိူၼ်ၸိူင်ႉဝႃႈ ဢမ်ႇမီးတၢင်းသိူဝ်းၼၼ်ႉၶႃႈၼေႃႈ။ ၶီၶီငဝ်ငဝ် မွင်ၸႂ်ဝူၼ်ႉတႂ်ႈဝူၼ်ႉၼိူဝ် ဝူၼ်ႉယူႇႁဵတ်းၼႆဢႃႈ ဢမ်ႇမီးတၢင်းသိူဝ်းၸႂ်ႁေပွၵ်ႈ။ ပေႃးယဝ်ႉၵေႃႈ ဢၼ်ၵႂၢမ်းထႆးၶဝ်ႁွင်ႉဝႃႈ มองโลกในแง่ร้าย ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ negative thinking ၼၼ်ႉၶႃႈၼေႃႈ။ တူၺ်းဢီႈသင်ၵေႃႈ ဢမ်ႇလီၵႂႃႇသဵင်ႈမူတ်း ႁဵတ်းၸိူင်ႉၼႆၶႃႈ။ မိူၼ်ၼင်ႇ ပေႃးႁၼ်ပိူၼ်ႈလၢတ်ႈတေႃႇၵၼ်ၵေႃႈ ဝူၼ်ႉဝႃႈ မၼ်းၶဝ်ၶႃႈၸိုဝ်ႈႁဝ်းယူႇၼႆ ႁဵတ်းၼႆၶႃႈ။ ပေႃးဝႃႈႁဝ်းတေႁဵတ်းသင်ၵေႃႈ ဢူဝ်ႈ မၼ်းပဵၼ်လႆႈယူႇ မိူၼ်ၼင်ႇတေႁဵတ်းဢၼ်တၢင်းၵိၼ်ၶၢႆၵေႃႈ ဢမ်ႇမီးၵူၼ်းသိုဝ်ႉမၼ်းယူႇၼႆ တေတူၺ်းပဵၼ် negative ၵႂႃႇသဵင်ႈမူတ်းၼႆၶႃႈ။ ပေႃးယဝ်ႉၵေႃႈ တေပဵၼ်ၵူၼ်းတီႈ တေလႆႈဝႃႈၸိူင်ႉႁိုဝ် ၸႂ်ပိတ်းၸႂ်ပွတ်း ၶီႈပွင်ႉၶီႈလႃႇ သင်သင် ႁဵတ်းၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ထႅင်ႈၶေႃႈၼိုင်ႈၼႆႉၵေႃႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် မိူၼ်ၼင်ႇဝႃႈ ယုမ်ႇၵျေႃႇၼႂ်းတူင်ႇဝူင်းၵူၼ်းၼၼ်ႉၶႃႈၼႃႇၼေႃႈ။ ယုမ်ႇၵျေႃႇၼႂ်းတူင်ႇဝူင်းၵူၼ်း ဝူၼ်ႉတႂ်ႈဝူၼ်ႉၼိူဝ်ႁေ သင်ႁေ ႁဵတ်းၼႆၼႃႇၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၽွင်းတီႈႁဝ်းၶႃႈဢမ်ႇပႆႇပဵၼ်လႆႈ ႁဝ်းၶႃႈလူဝ်ႇသတိႁႅင်းႁႅင်းၼႆၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈတေဢမ်ႇပဵၼ်ၶႃႈ။ ပေႃးဝႃႈမၼ်းပဵၼ်မႃးယဝ်ႉ ပေႃးဝႃႈမၼ်းလႆႈပဵၼ်ယဝ်ႉၼႆ တၢင်းပဵၼ်ဢၼ်ၼႆႉ မၼ်းၵေႃႈတေလႆႈၵိၼ်ယႃ ၵိၼ်ယႃႁေၵေႃႈ လႆႈၵႂႃႇႁူပ်ႉထူပ်းမေႃယႃၼႆၶႃႈ။ ဢေႃႈ တေလႆႈၵိၼ်ယႃၶၢဝ်းတၢင်းၵႃႈႁိုဝ် ၸင်ႇတေႁၢႆၼႆၼၼ်ႉတႄႉၵေႃႈ လၢႆးႁူဝ်ယွႆႈယႅမ်ႈမၼ်းတႄႉၵေႃႈ ပေႃးႁဵဝ်ဝၼ်းႁဝ်းၶႃႈၸင်ႇမႃးလဵပ်ႈႁဵၼ်းထႅင်ႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်းဝႃႈ တၢင်းပဵၼ်ၶီငဝ်မွင်ၸႂ်ဢၼ်ဝႃႈၼႆႉ မၼ်းမီးလၢႆမဵဝ်း ပေႃးယဝ်ႉၵေႃႈမီးလၢႆသႅၼ်း ၼင်ႇႁိုဝ်ႁဝ်းၶႃႈတေဢမ်ႇပဵၼ်ၼၼ်ႉ ႁဝ်းၶႃႈသမ်ႉတေလႆႈႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်တီႈၶႃႈၶႂ်ႈပၼ်တၢင်းၶႆႈၸႂ်ၶႃႈၼေႃႈ ဢူၺ်းၵေႃႉဢူၺ်းသေႇ ပီႈၼွင်ႉႁဝ်းၶႃႈၼၼ်ႉတႄႉၵေႃႈ ဝႃႈႁဝ်းၶႃႈလူဝ်ႇၶတ်းၸႂ်မီးတၢင်းသိူဝ်းၶႃႈၼေႃႈ ယႃႇပေဝူၼ်ႉၼမ်ၼႃႇၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ႁဝ်းၶႃႈၵိူတ်ႇပဵၼ်ၵူၼ်းမႃးၵေႃႈ ၼိုင်ႈၸူဝ်ႈၼိုင်ႈၸၢတ်ႈၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးဝႃႈႁဝ်းၶႃႈႁူႉတူဝ်ႁဝ်းဝႃႈ ႁဝ်းၶႃႈၼေႃႈ ဝူၼ်ႉလီ လၢတ်ႈလီ ႁဵတ်းလီယဝ်ႉၼႆ ပိူၼ်ႈတေဝႃႈၸိူင်ႉႁိုဝ် ပိူၼ်ႈတေတူၺ်းႁဝ်းၸိူင်ႉႁိုဝ်ၵေႃႈ မၼ်းပဵၼ်လွင်ႈၶွင်ပိူၼ်ႈၶႃႈၼေႃႈ။ ပိူၼ်ႈတေသႄႉၼႄးႁဝ်းႁႃႉ သင်ႁဝ်းႁႃႉ ၸိူင်ႉၼႆ ပေႃးဝႃႈႁဝ်းၶႃႈဢမ်ႇမႃးသႂ်ႇၸႂ် ႁဝ်းၶႃႈၵေႃႈဢမ်ႇႁိူဝ်ႉၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈဢမ်ႇႁိူဝ်ႉၸႂ် ႁဝ်းၶႃႈၵေႃႈဢမ်ႇၸဵပ်းၸႂ်ၼႆၶႃႈ။ ပေႃးယဝ်ႉၵေႃႈ မိူၼ်ၼင်ႇဝႃႈ ႁဝ်းၶႃႈတေႁူပ်ႉထူပ်းပၼ်ႁႃ ဢၼ်တီႈၶဝ်ႈမႃးၼႂ်းၽဝၸၢတ်ႈပၢၼ်ႁဝ်း ပၼ်ႁႃၵူႈလွင်ႈလွင်ႈ မီးတၢင်းၵႄႈလိတ်ႈၼၼ်ႉၶႃႈၼႃႇၼေႃႈ။ ဢမ်ႇၸႂ်ႈဝႃႈ ၵုမ်ႇၶီၶီငဝ်ငဝ် မွင်ဢူၵ်းမွင်ၸႂ်ႁေၵေႃႈ ႁွင်ႉႁွင်ႉႁႆႁႆယူႇႁေ ၸိူင်ႉၼႆ မၼ်းဢမ်ႇၸႂ်ႈၼၼ်ႉၶႃႈၼႃႇၼေႃႈ။ မီးပၼ်ႁႃမႃးယဝ်ႉၵေႃႈ ႁဝ်းၶႃႈလူဝ်ႇႁႃလၢႆးတၢင်းၵႄႈလိတ်ႈႁေၼႆၶႃႈဢေႃႈ။ ၶႂ်ႈပၼ်ႁႅင်းၵူႈၵေႃႉၸိူင်ႉၼႆၶႃႈ။ ႁေလႄႈ မၢင်ၵေႃႉၼႆႉၶႃႈၼေႃႈ တေၶီငဝ်မွင်ၸႂ် တမ်ႇၼွႆႉမွင်ၸႂ် တိူဝ်ႉၸႂ် ၸဵပ်းၸႂ် ၵဵဝ်ႇၵပ်းဝႆႉလွင်ႈဝၼ်းလင်ၶွင်တူဝ်ၸဝ်ႈၵဝ်ႇၼႆၶႃႈၼေႃႈ။ လွင်ႈဝၼ်းလင်ၼႆႉ မၼ်းၵေႃႈပဵၼ်မႃးယဝ်ႉ ပေႃးယဝ်ႉၵေႃႈ မၼ်းပူၼ်ႉၵႂႃႇယဝ်ႉ ႁဝ်းတေၵႂႃႇဝူၼ်ႉၸွမ်းၵေႃႈ မၼ်းဢမ်ႇမီးလွင်ႈသင်ၶႃႈ။ ႁဝ်းၶႃႈၵေႃႈ ပွႆႇဝၢင်းၵႂႃႇပႅတ်ႈႁေၼႆၶႃႈၼေႃႈ။ တႄႇမိူဝ်ႈၼႆႉၵႂႃႇ ႁဝ်းၵေႃႈၶတ်းၸႂ်ႁဵတ်းလွင်ႈလီ ႁဵတ်းႁႂ်ႈတူဝ်ၸဝ်ႈၵဝ်ႇႁဝ်းၶႃႈ မီးတၢင်းသိူဝ်းၼႆၶႃႈၼေႃႈ။ မၢင်မဵဝ်းမဵဝ်းၼႆႉ ပေႃးဝႃႈႁဝ်းၶႃႈ ပွႆႇဝၢင်းလႆႈၼႆ မၼ်းၵေႃႈတေလီၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ဢဝ်မႃးဢုပ်ႇလၢတ်ႈၶႆႈၼႄပၼ်ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းဝႃႈၸိူင်ႉၼင်ႇၼႆၼႆၶႃႈ။ တၢင်းပဵၼ်ဢၼ်ၼႆႉ မိူဝ်ႈလဵဝ်ၼႆႉ ပိူၼ်ႈပဵၼ်ၵၼ်ၼမ်ၼႆၶႃႈၼေႃႈ။ မၢင်ၵေႃႉၼႆႉ ပဵၼ်ႁေၵေႃႈ ဢမ်ႇႁူႉတူဝ်ၼၼ်ႉၶႃႈၼႃႇၼေႃႈ။ ဝူၼ်ႉၼမ် ဝူၼ်ႉၼမ် ၵူႈဝၼ်း ၵူႈဝၼ်း ၵူႈလိူၼ် ၵူႈလိူၼ်ႁေၵေႃႈ ထိုင်တီႈယဵၼ်းပဵၼ်ၵူၼ်းတီႈၸပ်းတၢင်းပဵၼ်ဢၼ်ၼႆႉၵႂႃႇ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းတီႈဢၼ်ႁဝ်းၶႃႈလႆႈႁၢင်ႈႁႅၼ်းမႃးၼႂ်းဝၼ်းမိူဝ်ႈၼႆႉတႄႉၵေႃႈ မီးၼင်ႇၼႆၶႃႈ။ ဢေႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ၶႂ်ႈၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ် ပေႃးယဝ်ႉၵေႃႈ ၽႂ်မီးၵႂၢမ်းထၢမ်ၶႃႈၼေႃႈ ၵေႃႈထၢမ်မႃးလႆႈ မိူဝ်ႈလဵဝ်တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈယဝ်ႉ ဝႃႈၸိူင်ႉၼင်ႇၼႆၶႃႈ။ ၽႂ်လႂ်တီႈႁၼ်ထိုင်ဝႃႈ လၢႆးၵၢၼ်ႁဝ်းၶႃႈမီးၽွၼ်းလီၵေႃႈ ၸွႆႈသျႄးၵႂႃႇၶႃႈၼေႃႈ သျႄးၵႂႃႇၼမ်ၼမ်ၶႃႈ။ ဢၼ်ၼႆႉၵေႃႈ ပဵၼ်ၵၢၼ်ႁဵတ်းတၢင်းလီဢၼ်ၼိုင်ႈမိူၼ်ၵၼ်ၼႆၶႃႈၼေႃႈ။ ပီႈၼွင်ႉၶႃႈ မၢင်ၵေႃႉတေဝႃႈ ဢူဝ်း သႂ်ႇမွၵ်ႇႁွမ်လၢတ်ႈဝႆးၼႃႇယူဝ်ႉၼႆၶႃႈၼႃႇ။ ၶႃႈ မိူၼ်ႁၢင်ႈလၢတ်ႈဝႆးဝႆးၼႆၶႃႈၼႃႇ။ ၵေႃႈၶတ်းၸႂ်ဢၢၼ်ႇၶေႃႈမုၼ်းၶႃႈၼေႃႈ ဢဝ်မႃးၽၢၵ်ႇပၼ်ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ ႁဝ်းၶႃႈၼႆႉၵေႃႈ ပွင်ႇၸႂ်ယူႇၶႃႈၼေႃႈ ငဝ်းလၢႆးတီႈဢၼ်ပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈၼႃႇ ၵႃႈဢိၼ်ႇထိူဝ်ႇၼႅတ်ႉဝႃႈသင်သင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပီႈၸၢႆးဢေႃးၸေႇယႃႇႁဝ်းၶႃႈ တႅမ်ႈမႃးဝႃႈ လိူဝ်သေၽၢၼ်သမ်ႉႁၢင်ႈၸႃႉ တေၵႂႃႇၵႃႉထူင်ငိုၼ်းသမ်ႉပွင်ႇၼႆၶႃႈ ဝႃႈၼၼ်ၶႃႈၼေႃႈ။ ၵွပ်ႈၼၼ်လႄႈ ဢၼ်တီႈၶႃႈ သႂ်ႇမွၵ်ႇႁွမ် ၶႂ်ႈပၼ်ႁႅင်း ဢူၺ်းၵေႃႉဢူၺ်းသေႇ ပီႈၼွင်ႉၶႃႈ ထႅင်ႈၼႆၶႃႈၼႃႇ ႁဝ်းၶႃႈလူဝ်ႇၶတ်းၸႂ်ပဵၼ် positive thinking ၶႃႈ။ ႁဝ်းၶႃႈလူဝ်ႇ ပေႃးမိူၼ်ၸိူင်ႉဝႃႈ ၵၢင်ၼႂ်ၸဝ်ႉၸဝ်ႉမႃး ဢမ်ႇၸႂ်ႈၶႃႈ ၵၢင်ၼႂ်ၸဝ်ႉၸဝ်ႉမႃးၼႆႉ ႁဝ်းၶႃႈမႃးယႅၵ်ႉတူၺ်းႁၢင်ႈၽၢင်ႁဝ်းၶႃႈ တီႈမၢၼ်ႇသေ ႁဝ်းၶႃႈလူဝ်ႇဢၢမ်းတူဝ်ၸဝ်ႈၵဝ်ႇႁဝ်းၶႃႈဢေႃႈ။ ဢလူၺ်း ႁဝ်းၼႆႉ ႁၢင်ႈလီၼႃႇၼေႃႈ ဢူဝ်း လီႁၵ်ႉၼႃႇ ႁဝ်းၼႆႉ ၵၢမ်ႇလီဢေႃႈ မိူဝ်ႈၼႆႉ သင်သင် ႁဵတ်းၸိူင်ႉၼႆၶႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈ ဝူၼ်ႉလွင်ႈလီတိၵ်းတိၵ်းၶႃႈၼႃႇ positive thinking ၼႆ ႁဝ်းၶႃႈ ပၢႆးၸႂ်ႁဝ်းၶႃႈၼႆႉ ႁဝ်းဝူၼ်ႉၸိူင်ႉႁိုဝ် ႁဝ်းယိူင်းဢၢၼ်းၵႂႃႇၸူးၸိူင်ႉၼၼ် ပေႃးယဝ်ႉၵေႃႈ ႁဝ်းတေပဵၼ်ၸိူင်ႉၼၼ်။ ၸွင်ႇပီႈၼွင်ႉၶႂ်ႈယုမ်ႇၼႄၸိူင်ႉၼႆ။ ဢၼ်ၼႆႉၼႆႉ ပေႃးဝႃႈႁဝ်းၶႃႈဢဝ်လွင်ႈပၢႆးၸႂ်မႃးၼႆ တၢင်းၾၢႆႇၽူႈလဵပ်ႈႁဵၼ်းလႄႈ ၽူႈလူင်ႉလႅၼ်ႇၾၢႆႇပၢႆးၸႂ်ၶဝ် ၶဝ်ၵေႃႈလၢတ်ႈၸိူင်ႉၼႆၶႃႈၼႃႇ။ ၶဝ်ၵေႃႈလၢတ်ႈၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ ပီႈၼွင်ႉၶႃႈ ၵေႃႉၼိုင်ႈၼႆႉ ဢမ်ႇၸႂ်ႈၶႃႈ။ ပီႈၼွင်ႉၶႃႈ ၵေႃႉၼိုင်ႈ လႆႈၸႂ်ၵႃးၼႃႇ ႁဵတ်းၼႆႁႃႉ လႆႈၸႂ်ၵႃးၼႃႇ။ ဢလူဝ်း ႁဝ်းၼႆႉပဵၼ်ၵူၼ်းတီႈလႆႈၸႂ်ၵႃးၼႃႇ ႁၵ်ႉၵႃးၼႃႇ ႁၵ်ႉၵႃးၼႃႇၼႆ ၸဵမ်မိူဝ်ႈၵေႃႉလဵၵ်ႉ ဢမ်ႇၸႂ်ႈႁႃႉ။ ပေႃးဝႃႈႁဝ်းႁၼ်ၵႃးလမ်းၼႆႉၵေႃႈ ဢူၺ်း ႁဝ်းလႆႈၸႂ်ၼႃႇ ႁဝ်းၶႂ်ႈပဵၼ်ၸဝ်ႈၶွင်မၼ်းႁိုဝ်ၼႆ ႁဝ်းၵေႃႈဝူၼ်ႉၸိူင်ႉၼႆလႄႈ ၵၢင်ၼႂ်ၸဝ်ႉမႃးၵေႃႈ ႁဝ်းႁၵ်ႉၵႃးၼႃႇ ႁဝ်းၶႂ်ႈလႆႈၵႃး ဢိူဝ်ႈ ၼႆ ထႅင်ႈဝၼ်းၼိုင်ႈၵေႃႈ ဝူၼ်ႉၸိူင်ႉၼၼ် ထႅင်ႈပီၼိုင်ႈၵေႃႈ ဝူၼ်ႉၸိူင်ႉၼၼ်ၼႆ ပေႃးဝႃႈႁဝ်းၶႃႈဝူၼ်ႉၸိူင်ႉၼၼ်ယဝ်ႉပုပ်ႉၼႆ ႁဝ်းၶႃႈၵေႃႈတေဝူၼ်ႉ ဢမ်ႇၸႂ်ႈႁႃႉ ၼင်ႇႁိုဝ်ႁဝ်းၶႃႈတေလႆႈပဵၼ်ၸဝ်ႈၶွင်ၵႃးလမ်းၼၼ်ႉၼႆ ႁဝ်းတေလႆႈႁဵတ်းၸိူင်ႉႁိုဝ်ၼႆ ႁဝ်းၶႃႈဝူၼ်ႉ ဝူၼ်ႉ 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 ၼႆၵေႃႈ ၶတ်းၸႂ် ၶတ်းၸႂ် ဝၼ်းၼိုင်ႈမႃး ႁဝ်းၵေႃႈလႆႈပဵၼ်ၸဝ်ႈၵႃးၼၼ်ႉ ႁဵတ်းၼႆ ၸွင်ႇမႅၼ်ႈၶႃႈ။ ၵွပ်ႈၼၼ်လႄႈ ဢၼ်ၼႆႉပဵၼ်ပၢႆးဝူၼ်ႉၼႆၼၼ်ႉၼႃႇၼေႃႈ။ ပေႃးႁဝ်းၶႃႈၵုမ်ႇဝူၼ်ႉဝႃႈ ဢလူဝ်း ၸၢတ်ႈပၢၼ်ဢွၼ်ႇႁဝ်းၼႆႉ ၵိူတ်ႇမႃးၼႆႉ ဢူၺ်း ဢၼ်ၼႆႉၵေႃႈဢမ်ႇပဵၼ် ဢၼ်ၼႆႉၵေႃႈဢမ်ႇမေႃ ဢၼ်ၼႆႉၵေႃႈႁဝ်းဢမ်ႇပဵၼ် ဢူဝ်း ႁဝ်းၼႆႉဢမ်ႇမီးဝၼ်းလွမ်ထိုၵ်းလႆႈလွၵ်ႇၵႃႈၼၼ်ႉၼႃႇ မၼ်းဢမ်ႇထိုၵ်းႁဝ်းလွၵ်ႇသင်သင်လွၵ်ႇၼႆ ပေႃးဝႃႈႁဝ်းၶႃႈဝူၼ်ႉႁဵတ်းၸိူင်ႉၼႆ မၼ်းၵေႃႈယိင်ႈၶႅၼ်းႁဵတ်းႁႂ်ႈႁဝ်းၶႃႈ ႁၢင်ႇ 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 ႁၢင်ႇၶႃႈ တိၵ်းတိၵ်းၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ဢၼ်ၼႆႉတႄႉၵေႃႈ ႁဝ်းၶႂ်ႈပၼ်ႁႅင်းပီႈၼွင်ႉႁဝ်းၶႃႈဝႃႈ ဢမ်ႇပဵၼ်လႆႈၼႆ ႁဝ်းယႃႇပေၼႅတ်ႈတႅပ်းတတ်းၼၼ်ႉၶႃႈၼေႃႈ။ ႁဝ်းၶႃႈလူဝ်ႇၶတ်းၸႂ်ဝူၼ်ႉဝႃႈ ဢူဝ်း ႁဝ်းပဵၼ်လႆႈ ဢိူဝ်ႈ ႁဝ်းပဵၼ်လႆႈ ဢိူဝ်ႈ ႁဵတ်းၼႆတိၵ်းတိၵ်းၶႃႈ။ ယဝ်ႉၵေႃႈ ၶတ်းၸႂ် ၶတ်းၸႂ်ၵႂႃႇ ယဝ်ႉၵေႃႈ ႁဝ်းတေထိုင်ယိူင်းမၢႆၼႆၶႃႈ။ ၸွင်ႇပိူၼ်ႈပႃးတေႃႇၶႃႈ ဝတ်းသီလႅင်။ ဢေႃႈ ဝတ်းသီလႅင်ၼႆႉ ၶႂ်ႈဝႃႈၸိူင်ႉႁိုဝ်ဢမ်ႇႁူႉၶႃႈၼႆႉ ၶႂ်ႈဝႃႈ ၽၢတ်ႉသ်ပွတ်ႉၶႃႈ။ ဢေႃႈၶႃႈၼေႃႈ မႂ်ႇသုင်ၶႃႈ ႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈၼေႃႈ ယူႇတီႈၵဵင်းႁၢႆးသေ ႁပ်ႉထွမ်ႇပၼ်ႁႅင်းယူႇ။ ယိၼ်းလီယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈ။ ၽႂ်လႂ်တီႈႁၼ်ထိုင်ဝႃႈ လၢႆးၵၢၼ်ႁဝ်းမီးၽွၼ်းလီၼႆၶႃႈၼေႃႈ ၵေႃႈၸွႆႈသျႄးၵႂႃႇၼမ်ၼမ်ၶႃႈ။ မိူဝ်ႈလဵဝ်ၼႆႉ တၢင်းပဵၼ်ၶီႈငဝ်မွင်ၸႂ်ၼႆႉ ပဵၼ်ၵၼ်ၼမ် ပဵၼ်ၵၼ်ၼမ်ၼႆႉ ဢမ်ႇၸႂ်ႈဝႃႈ တေလႆႈဝႃႈၸိူင်ႉႁိုဝ် ယုမ်ႇယမ်ဝႃႈ ၼႂ်းႁဝ်းႁႃး ပီႈၼွင်ႉတႆးႁဝ်းၶႃႈ မၢင်ၵေႃႉၵေႃႈ ယိင်ႈၶႅၼ်းတေဝူၼ်ႉၼမ်မၼ်းၶႃႈၼႃႇၼေႃႈ။ မိူၼ်ၼင်ႇ ၵၢၼ်ငၢၼ်းၵေႃႈ ဢမ်ႇလႆႈႁဵတ်း ငိုၼ်းၶဝ်ႈလူတ်းယွမ်း ငိုၼ်းဢွၵ်ႇသမ်ႉၼမ် ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ၵူၼ်းၼႂ်းႁိူၼ်းၽိတ်းမေႃးၵၼ်လႄႈ ၸိူင်ႉၼႆ မၼ်းတိူဝ်းၼမ်မႃးၼႆၶႃႈ။ ဢေႃႈ ၵွပ်ႈၼၼ်ၼေႃႈ ဢၼ်ၶႂ်ႈပၼ်ႁႅင်းတႄႉ ႁဝ်းၶႃႈလူဝ်ႇၶတ်းၸႂ်ပၼ်ႁႅင်းတူဝ်ၸဝ်ႈၵဝ်ႇၶႃႈ။ မၢင်ပွၵ်ႈမၢင်လႂ်ၼႆႉ ပႃးၸဵမ်တူဝ်ၶႃႈႁဝ်း သႂ်ႇမွၵ်ႇၶွမ်ၶႃႈၼႃႇ ၵေႃႈပၼ်ႁႅင်းတူဝ်ၸဝ်ႈၵဝ်ႇ။ မၢင်ပွၵ်ႈၼႆႉ ႁဝ်းၶႃႈ ဝူၼ်ႉဝႃႈ ဢိူဝ်ႈ ႁဝ်းဢမ်ႇၵဵဝ်ႇ ႁဝ်းဢမ်ႇသိုဝ်ႉ ႁဝ်းဝူၼ်ႉၼမ် ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ႁဝ်းၶႃႈၵေႃႈ ၶတ်းၸႂ်ဝူၼ်ႉတီႈဢၼ်တေႁဵတ်းႁႂ်ႈႁဝ်းၶႃႈမီးတၢင်းသိုဝ်ႉ ႁဵတ်းၼႆၼႃႇၼေႃႈ ၶတ်းၸႂ်ဝူၼ်ႉႁႃၶေႃႈလီ ၼႂ်းတူဝ်ၸဝ်ႈၵဝ်ႇႁဝ်းၼႆၶႃႈၼေႃႈ။ ၵူၼ်းႁဝ်းၶႃႈၵူႈၵေႃႉၼႆႉၵေႃႈ မီးၼမ်ႉၵတ်ႉၶွင်ၽႂ်ၶွင်မၼ်း ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ယိၼ်းလီတီႈလႆႈႁပ်ႉထွမ်ႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ၽႂ်ႁၼ်ထိုင်ဝႃႈမီးၽွၼ်းလီၵေႃႈ ၸွႆႈသျႄးပၼ်ၼမ်ၼမ်ၶႃႈၼေႃႈ။ မွၵ်ႇၶဝ်ႈတႅၵ်ႇၶႃႈ ပဵၼ်တၢင်းပဵၼ်ၼႆယဝ်ႉၶႃႈယဝ်ႉ။ ဢူဝ်း ဝႃႈၼၼ်ၶႃႈ မီးလၢႆၶေႃႈၶႃႈ။ ဢေႃႈ မီးယူႇလၢႆၶေႃႈၶႃႈၼေႃႈ တီႈဢၼ်ႁဝ်းၶႃႈလၢတ်ႈမႃးၼႆႉ။ ၼၼ်ႉၼႃႇဝႃႈၵေႃႈ မိူဝ်ႈႁဝ်းဢမ်ႇပႆႇပဵၼ်ၼႆႉ ႁဝ်းလူဝ်ႇၶတ်းၸႂ်ထိင်းၸႂ်ႁဝ်းၶႃႈ ပီႈၼွင်ႉႁဝ်း။ ပေႃးဝႃႈႁဝ်းၶႃႈဢမ်ႇထိင်းၸႂ် ႁဝ်းၶႃႈပွႆႇႁႂ်ႈႁဝ်းၶႃႈဝူၼ်ႉၼမ်ၼႆ ႁဝ်းၶႃႈတေယဵၼ်းပဵၼ်တၢင်းပဵၼ်ဢၼ်ၼႆႉၵႂႃႇ။ ပေႃးဝႃႈႁဝ်းၶႃႈယဵၼ်းပဵၼ်တၢင်းပဵၼ်ဢၼ်ၼႆႉၵႂႃႇယဝ်ႉၼႆ မၼ်းတေႁဵတ်းႁႂ်ႈႁဝ်းၶႃႈဢမ်ႇမီးတၢင်းသိုဝ်ႉ ဢမ်ႇမီးၼႆယဝ်ႉၵေႃႈ မၢင်ပွၵ်ႈၼႆႉ ႁဝ်းတူဝ်ႁဝ်းဢမ်ႇၸၢင်ႈထိင်းလႄႈဝႃႈ ႁဝ်းၶႃႈၼႆႉၵေႃႈ လႆႈၵိၼ်ယႃႈႁဵတ်းၼႆၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈၾၢင်ႉတူဝ်ႁဝ်း ယႃႇပေႁႂ်ႈႁဝ်းၶႃႈပဵၼ်တၢင်းပဵၼ်ဢၼ်ၼႆႉၼႆၶႃႈၼေႃႈ။ ဢေႃႈ မႂ်ႇသုင်ၶႃႈၼႆၶႃႈၼေႃႈ။ ယူႇတီႈမိူင်းၾၢင်သေ ပၼ်ႁႅင်းယူႇဢေႃႈၶႃႈ။ ယိၼ်းလီယိၼ်းၸူမ်းၶႃႈၼေႃႈ ၵူႈၵေႃႉၵူႈၵူၼ်းၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ပဵၼ်ၶေႃႈၵႂၢမ်းတီႈမီးၵႂၢမ်းမၢႆလႄႈ ပၼ်ႁႅင်းၸႂ်ၵၼ်တႄႉဢေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ပၼ်ႁႅင်းၵၼ်ၶႃႈၼေႃႈ။ ပီႈၼွင်ႉၶႃႈ ယႃႇဝူၼ်ႉၼမ်ၶႃႈ။ ဢၼ်ဢထိၵမၼ်းတႄႉၵေႃႈ ႁဝ်းၶႃႈထုၵ်ႇလီ တေလႆႈဝႃႈၸိူင်ႉႁိုဝ် ဢၼ်ၶတ်းၸႂ်ႁဵတ်းလွင်ႈလီၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇၵၢၼ်တီႈႁဝ်းၶႃႈႁဵတ်းသၢင်ႈၵူႈသမ်ႇသႅၼ်းပိူင်ၶႃႈ မၼ်းမိူၼ်ၸိူင်ႉၼင်ႇႁဝ်းၶႃႈ ၽုၵ်ႇဝႆႉတူၼ်ႈမႆႉတူၼ်ႈတွၵ်ႇ ႁဵတ်းၸိူင်ႉၼႆၶႃႈ။ ႁဝ်းၶႃႈႁဵတ်းလွင်ႈလီၼႆႉ ႁဝ်းၶႃႈတိုၼ်းတေႁူပ်ႉထူပ်းလွင်ႈလီၵူၺ်းၼႆၶႃႈၼေႃႈ။ ပဵၼ်သမ်ႉဝႃႈ ပိူၼ်ႈတေႁၼ်လီႁႃႉ ဢမ်ႇႁၼ်လီႁႃႉ ၼႆသေတႃႉၵေႃႈ ႁဝ်းဢမ်ႇလူဝ်ႇဢဝ်မႃးသႂ်ႇၸႂ်ၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈၵေႃႈ ၶတ်းၸႂ်ႁဵတ်းလွင်ႈလီၵႂႃႇ ႁဵတ်းၸိူင်ႉၼႆၶႃႈ။ ယူႇမႄႈသွတ်ႇသေ ထွမ်ႇၸႅင်ႈလႅင်းလီယူႇၶႃႈ၊ မိူင်းသူႈထွမ်ႇယူႇၶႃႈ၊ ပၼ်ႁႅင်းတူဝ်ၸဝ်ႈၵဝ်ႇယူႇတႃႇသေႇဢေႃႈ လီတႄႉၶႃႈ။ မီးၽွၼ်းလီတွၼ်ႈတႃႇၵူၼ်းႁဝ်းတႄႉၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ၊ ၸွႆႈသျႄးၵႂႃႇၼမ်ၼမ်ၶႃႈၼေႃႈ။ ၽႂ်လႂ်တီႈႁၼ်ထိုင်ဝႃႈ မီးၽွၼ်းလီၼႆၶႃႈ။ ၶၢဝ်းယၢမ်းႁဝ်းၶႃႈၵေႃႈ မူတ်းသဵင်ႈယဝ်ႉၵႂႃႇယဝ်ႉၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းသူးပၼ် ႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၼႆၶႃႈ။ တေယွၼ်းပွင်ႇလႅင်းပၼ်ပီႈၼွင်ႉၶႃႈ ဢိတ်းၼိုင်ႈၶႃႈၼေႃႈ။ ၼႂ်းဝူင်ႈၼႆႉၶႃႈ ၼႂ်းဝူင်ႈၼႆႉၼႆႉ မိူဝ်ႈၼႆႉပဵၼ်ဝၼ်းၸၼ်ၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢင်းၵၢၼ်းၼႆၶႃႈ။ မိူဝ်ႈႁိုဝ်းၵေႃႈပဵၼ်ဝၼ်းပုတ်ႉၼႆၶႃႈၼႃႇ။ တႄႇဢဝ်ဝၼ်းပုတ်ႉၵွၼ်ႇၼႆႉ ၶႃႈသႂ်ႇမွၵ်ႇႁွမ် တေမီးလွင်ႈဢွၵ်ႇၶၢဝ်းတၢင်းဢိတ်းၼိုင်ႈၼႆၶႃႈၼေႃႈ။ လႅပ်ႈတေဢမ်ႇလႆႈထူပ်း ဢမ်ႇလႆႈမႃးၸတ်းလၢႆးၵၢၼ်ပၼ်ပီႈၼွင်ႉႁဝ်းၶႃႈၼႆၶႃႈၼႃႇ။ တေမီးလွင်ႈၵႂႃႇတႂ်ႈမိူင်းၼိူဝ်ဢိတ်းၼိုင်ႈၼႆၶႃႈ။ ဢေႃႈ ၼႆႉၵေႃႈယွၼ်းပွင်ႇလႅင်းဝႆႉၼင်ႇၼႆၶႃႈ။ ဝႃႈၵေႃႈ ထႅင်ႈမိူဝ်ႈၽုၵ်ႈၼႆႉ ႁဝ်းၶႃႈတေမႃးႁူပ်ႉထူပ်းၵၼ်ယူႇ ဝႃႈၼင်ႇၼႆၶႃႈၼႃႇ။ ၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။ ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။